ၼွၼ်းႁူၼ်းမႃးႁိုင် ထိုင်ၶၢဝ်းလုၵ်ႉၶိုၼ်ႈ တိုၼ်ႇပူၵ်းၵၼ်လႃႈ ၵုမ်ႇၽႃႈမိူဝ်ႈဝၼ်း ဢမ်ႇတၼ်းပိူၼ်ႈယဝ်ႉ သဵင်ၵဝ်ႉယၢမ်းလိုၵ်ႉ ပၢင်တိုၵ်းတႅၵ်ႇၽူၼ်ႇ ၽိတ်းၵူၼ်ႈၼွၼ်းၼူၵ်ႇ တူၵ်းတိုၼ်ႇတူၺ်းငွၵ်ႈ ၸုမ်းၶၢဝ်ႇၽူႈတွႆႇႁွၵ်ႈ တွႆႇပူၵ်းမႃးၶႃႈဢေႃႈ။ ငဝ်းလၢႆးဝၢၼ်ႈမိူင်းဢမ်ႇလီ ၾၢင်ႉ ၽေးတၢင်းၵၢင်ႁၢဝ် ၸၢင်ႈမႃးလႆႈၵူႈၶၢဝ်း။ ၵွပ်ႈၼႆ တီႈလႂ်တေမီးလွင်ႈၶူမ်ႇလူမ်ႈသုတ်းၼႆ ႁဝ်းတၵ်းလႆႈႁူႉဝႆႉ ႁိုဝ်ဢမ်ႇၼၼ် ႁၢင်ႈႁႅၼ်းဝႆႉ ယူႇၵိၼ်ၼွၼ်းၵၢင်ဝၼ်း ႁိုဝ်ဢမ်ႇၼၼ် ၵၢင်ၶိုၼ်း ၾၢင်ႉထွမ်ႇသဵင်ယူႇၵူႈမိူဝ်ႈတႃႉ။ ပေႃးလႆႈငိၼ်းသဵင်ၶိူင်ႈမိၼ်သိုၵ်းၸိုင် ၼႅတ်ႈၵႂႃႇမႅပ်ႇတီႈဢၼ်မီးလွင်ႈၶူမ်ႇလူမ်ႈၼၼ်ႉ ၽႂ်းၽႂ်းတႃႉ။ မႂ်ႇသုင်ၶႃႈဢေႃႈ။ တူင်ႉတၵ်ႉမႂ်ႇသုင်ထိုင် ပီႈၼွင်ႉႁဝ်းၶႃႈတင်းသဵင်ႈ ၵူႈၵေႃႉၵူႈၵူၼ်းၶိုၼ်း ၼႂ်းဝၼ်းမိူဝ်ႈၼႆႉၶႃႈဢေႃႈ။ တူဝ်သႂ်သွင်ပိူင် ယူႇလီၵိၼ်ဝၢၼ် ၵတ်းယဵၼ်ယူႇ ၵူႈၵေႃႉၵူႈၵူၼ်း ၵူႈတီႈၵူႈတၢင်းၶႃႈၼေႃႈ။ ဢမ်ႇလႆႈႁူပ်ႉထူပ်းၵၼ်ၵေႃႈ လၢႆဝၼ်းယဝ်ႉၶႃႈ။ ၶိုၼ်းမႃးထူပ်းၵၼ်ဝၼ်းမိူဝ်ႈၼႆႉတႄႉၵေႃႈ မႅၼ်ႈၼႂ်းဝၼ်းထီႉ 4 ၶႃႈၼေႃႈ၊ လိူၼ်ထူၼ်ႈ 3 လိူၼ်မၢတ်ႉၶျ် ပီ 2026 ၼႆၶႃႈဢေႃႈ။ ပီတႆးႁဝ်းၶႃႈၵေႃႈ 2120 ၼီႈ လိူၼ် 4 လွင်ႈ 2 ၶမ်ႈ တီႈၼႂ်းဝၼ်းပုတ်ႉၼႆၶႃႈဢေႃႈ။ ပီႈၼွင်ႉႁဝ်းၶႃႈၵေႃႈ တွၼ်ႈတႃႇၼႂ်းလိူၼ်ထူၼ်ႈ 3 ၼႆႉ မိူဝ်ႈၼႆႉၵေႃႈ ပဵၼ်လၢႆးၵၢၼ်တီႈ ဢွၼ်တၢင်းသုတ်း ႁဝ်းၶႃႈလႆႈမႃးထူပ်းၵၼ်ၶႃႈၼေႃႈ။ သွင်သၢမ်ဝၼ်းပူၼ်ႉမႃးၵေႃႈ ဢိင်ၼိူဝ်လၢႆဢၼ်လၢႆၾၢႆႇသေၵေႃႈ ဢမ်ႇလႆႈပဵၼ်မႃးႁူပ်ႉထူပ်းၵၼ် တီႈၼႂ်းလၢႆႉၾ်ၼႆၶႃႈဢေႃႈ။ ၶိုၼ်းမႃးမိူဝ်ႈၼႆႉတႄႉၵေႃႈ မႅၼ်ႈၼႂ်းဝၼ်းပုတ်ႉလႄႈၵေႃႈ တေပဵၼ်လၢႆးၵၢၼ် လႅၵ်ႈလၢႆႈပၼ်တၢင်းႁၼ်ထိုင် ဢုပ်ႇဢူဝ်းၸွမ်း ႁူဝ်ပဝ်ႈၵေႃလိၵ်ႈလၢႆးလႄႈ ၾိင်ႈငႄႈတႆး ဝဵင်းၵဵင်းမႂ်ႇၼႆၶႃႈ။ ဝၼ်းမိူဝ်ႈၼႆႉၵေႃႈ ပႃးမႃးၶေႃႈမုၼ်း တၢင်းႁူႉတၢင်းႁၼ် ဢၼ်တေမႃးပိၼ်ႇပႅင်ႇလႅၵ်ႈလၢႆႈၸွမ်းပီႈၼွင်ႉႁဝ်းၶႃႈ လၢႆဢၼ်လၢႆမဵဝ်းယူႇၼႆၶႃႈၼေႃႈ။ ယဝ်ႉၵေႃႈ ဢမ်ႇဝႃႈငဝ်းလၢႆးၼႂ်းပိုၼ်ႉတီႈမိူင်းႁဝ်းလႄႈသင် ၼွၵ်ႈမိူင်းလႄႈသင် ၸဵမ်ၸိူဝ်းၼႆႉၵေႃႈ သုၵ်ႉသၵ်ႉယုင်ႈယၢင်ႈ ၽႂ်မၼ်းၶႃႈၼေႃႈ။ ယွၼ်ႉၼၼ်လႄႈ မိူဝ်ႈၼႆႉၼႆ သင်ပီႈၼွင်ႉႁဝ်းၶႃႈ ၶဝ်ႈမႃးထွမ်ႇငိၼ်းၸွမ်းၼႆၵေႃႈ ဢုပ်ႇဢူဝ်းလႅၵ်ႈလၢႆႈမႃးၸွမ်းလႆႈၶႃႈၼေႃႈ ဝႃႈၼႂ်းမိူင်းႁဝ်းပဵၼ်ႁိုဝ်ၽွင်ႈ ဢမ်ႇၼၼ် တၢင်ႇတီႈတၢင်ႇမိူင်းလူး ပဵၼ်ၸိူင်ႉႁိုဝ်ယူႇၽွင်ႈၼႆၶႃႈ။ ႁဝ်းၶႃႈၵေႃႈမႃးဢုပ်ႇၵုမ်ၵၼ်ၵႂႃႇ လႅၵ်ႈလၢႆႈၵၼ်ၵႂႃႇၼႆၶႃႈဢေႃႈ။ ႁႂ်ႈပေႃးလႆႈပဵၼ်ပိုၼ်ႉႁူႉပၢႆးႁၼ်သေ ႁူႉဝႆႉၼႆၼၼ်ႉၶႃႈဢေႃႈ ပီႈၼွင်ႉႁဝ်းၶႃႈ။ ယဝ်ႉၵေႃႈ သင်ဝႃႈၶဝ်ႈမႃးထွမ်ႇငိၼ်းၸိုင် ယွၼ်းတၢင်းႁူမ်ႈမိုဝ်းထိုင် ၸွႆႈသျႄးပၼ်ပႃးၽွင်ႈၼႆၶႃႈၼေႃႈ။ ဢမ်ႇဝႃႈတေပဵၼ်တၢင်းၾဵတ်ႉသ်ပုၵ်ႉ လႄႈ တၢင်းတိၵ်ႉတွၵ်ႉႁဝ်းၶႃႈ ၸဵမ်ၸိူဝ်းၼႆႉၼႆၶႃႈဢေႃႈ။ ဢေႃႈၶႃႈ ပေႃးၼၼ် တေဢွၼ်ဢဝ်ပီႈၼွင်ႉႁဝ်းၶႃႈ ၵူႈၵေႃႉၵႂႃႇႁူပ်ႉထူပ်း တုင်းတၵ်ႉၸွမ်းႁူဝ်ပဝ်ႈႁဝ်းၶႃႈ ၼႂ်းတွၼ်ႈလၢႆးၵၢၼ်ဝၼ်းမိူဝ်ႈၼႆႉသေၵွၼ်ႇၼႆၶႃႈဢေႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ ပဵၼ်ထႅင်ႈလိူၼ်ၼိုင်ႈ ၸွမ်းၼင်ႇႁဝ်းၶႃႈ တုင်းတၵ်ႉၵၼ်မႃးဝူင်ႈပုၼ်ႉၶႃႈၼေႃႈ။ ၵေႃႈပဵၼ်လိူၼ်ထူၼ်ႈ 3 ၼႆၶႃႈဢေႃႈ။ ႁူပ်ႉထူပ်းတီႈၼႂ်းတွၼ်ႈလၢႆးၵၢၼ်ဝၼ်းပုတ်ႉႁဝ်းၼႆၶႃႈၼေႃႈ။ ဢေႃႈ ၶႃႈ။ ၸႂ်ႈၶႃႈ။ ၼႂ်းၶဝ်ႈမႃးလိူၼ် 3 ၼေႃႈ တင်ႈတႄႇပၢႆလိူၼ်ၵေႃႈ မၼ်းၵေႃႈပိုတ်ႇသိုၵ်းမႃးထႅင်ႈတီႈၼေႃႈ သိုၵ်းယႂ်ႇ။ ၵွပ်ႈၼၼ်လႄႈ တင်းၼႂ်းလူၵ်ႈ ၶူင်းၵၢၼ်ႁဝ်းၼႆႉ ၵၢၼ်ႁဵတ်းႁႃၵိၼ်ၵေႃႈ ယၢပ်ႇၶၢၼ်ၸႂ်ၵူၺ်းဢမ်ႇၵႃး ပေႃးမီးပၢင်တိုၵ်းၵိူတ်ႇၶိုၼ်ႈမႃးၵေႃႈ ၵၢၼ်ႁဵတ်းႁႃၵိၼ်ၵေႃႈတေယၢပ်ႇ ငိုၼ်းၵေႃႈတေထုၵ်ႇလူင်း။ မိူၼ်ၼင်ႇၼႂ်းမိူင်းႁဝ်းၼႆႉၼႃႇ 50-60 ပီၵေႃႈ ႁဵတ်းႁႂ်ႈဝၢၼ်ႈမိူင်းၶိုၼ်ႈယႂ်ႇလႆႈ။ ယွၼ်ႉၼၼ်လႄႈ ပီႈၼွင်ႉႁဝ်းၵေႃႈ ၵူႈၵေႃႉၵေႃႈ တေလႆႈႁပ်ႉႁူႉၶၢဝ်ႇၵၼ်ယူႇၼေႃႈ။ တေ မိူဝ်ႈႁပ်ႉႁူႉၶၢဝ်ႇၵၼ်ၼႆႉၵေႃႈ ႁဝ်းထုၵ်ႇလႆႈမႅပ်ႇပႅင်း ႁၵ်ႉသႃပႂ်ႉပႃးတူဝ်ႁဝ်းလႄႈ မီးသတိဝီႇရိယ တႃႇသေႇၼၼ်ႉၼႃႇ။ ႁဝ်းထုၵ်ႇလီ ၵၢၼ်ၵိၼ်ၵၢၼ်ၸၢႆႇ ၵၢၼ်သိုဝ်ႉၸႂ်ႉၵၢၼ်ၸၢႆႇ ၵၢၼ်တိုဝ်းၵၢၼ်ၼုင်ႈ ၸိူဝ်းၼႆႉၵေႃႈ ႁဝ်းၶႃႈထုၵ်ႇလီ မေႃလိူၵ်ႈ မေႃသၢႆသၢင် တမ်းဝၢင်းၵၢၼ် ၸီးဝိတ်ႉၶွင်ႁဝ်းၵႂႃႇဝၼ်းၼႃႈၼႆႉၵေႃႈ ယုမ်ႇယမ်ၼင်ႇၼႆၶႃႈ။ ဢေႃႈၶႃႈ ၵေႃႈမိူၼ်ဝႃႈၶႃႈၼေႃႈ မိူဝ်ႈဝႃးမႃး မိူဝ်ႈၼႆႉတႄႉၵေႃႈ ဢွၼ်ၵၼ်သုၵ်ႉသၵ်ႉၸွမ်းလွင်ႈ ၼမ်ႉမၼ်းၼၼ်ႉၶႃႈၼႃႇၼေႃႈ ဢွၼ်ၵၼ်ႁိမ်ၵၼ်သိုဝ်ႉၸိူင်ႉၼႆၶႃႈဢေႃႈ။ ၼႂ်းမိူင်းတႆးႁဝ်းၶႃႈၵေႃႈ လႆႈဝႃႈမၢင်တီႈၵေႃႈဢမ်ႇမီးၶၢႆ မၢင်တီႈၵေႃႈၵႃႈမၼ်းၶိုၼ်ႈသုင် ႁဵတ်းၸိူင်ႉၼႆၶႃႈဢေႃႈ။ ၵေႃႈၼႂ်းမိူင်းႁဝ်းတႄႉၵေႃႈ မၼ်းၵေႃႈပဵၼ်မႃးလၢႆၵမ်းၵွၼ်ႇၶႃႈၼေႃႈ ၵူၺ်းၵႃႈပွၵ်ႈၼႆႉတႄႉၵေႃႈ ဢမ်ႇၵႃးမိူင်းႁဝ်းမိူင်းလဵဝ်ၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ။ ပေႃးဝႃႈၼႂ်းမၼ်းပဵၼ်တီႈ ၼႂ်းတၢင်းဝၼ်းဢွၵ်ႇၵၢင်ၼႆႉ မၼ်းပဵၼ်ၵမ်ႈၼမ်ၼႆႉ ဝႃႈတီႈလႂ် မၼ်းပဵၼ်တီႈသူင်ႇဢွၵ်ႇၼမ်ႉမၼ်းၵွၼ်ႇၼေႃႈ။ ၶဝ်တေ ၶဝ်တၢင်းဝၼ်းဢွၵ်ႇၵၢင်ၼႆႉ တေမီး ၶဝ်တေမီးမေႃႈၼမ်ႉမၼ်းၼၼ်ႉၼႃႇ။ ဢမ်ႇဝႃႈ ၶူဝ်းဝိတ်ႉၼႆႉ ဢီႇရၢၵ်ႈၼႆႉ ၼေႃႈ ဢီႇရၢၼ်ႇၼႆႉ ၸိူဝ်းၼႆႉ ဢဝ်ၵမ်ႈၼမ်ၼႆႉ ၼႂ်းၵုၼ်တၢင်းဝၼ်းဢွၵ်ႇၵၢင်ၼႆႉ မၼ်းတေဢွၵ်ႇၼမ်ႉၼႆႉ ဝႃႈလႆႈ ၼမ်ႉမၼ်းၼႆႉ ထုၵ်ႇႁေ ၼမ်ႉၵိၼ်ၵွၼ်ႇၼၼ်ႉ။ ဢေႃႈၶႃႈ။ တီႈပွတ်းၶဝ်ၵႂႃႇ ႁဝ်းသမ်ႉတီႈႁဝ်း မၼ်းမီးၼမ်ႉမၼ်းဢွၵ်ႇ မီးယူႇၼႃႇ မီးၵေႃႈ ႁမ်ႉဢေႇၼၼ်ႉၼႃႇ ႁမ်ႉဢေႇ ၵမ်းၼႆႉ တႃႇတေႁႂ်ႈပေႃးသူင်ႇဢွၵ်ႇၶၢႆလႆႈတၢင်းၼွၵ်ႈၼႆႉ ၵမ်ႈၼမ်ၼႆႉ မၼ်းပဵၼ်လႆႈ မိူၼ်ၼင်ႇ မိူင်းတႆးႁဝ်းၼႆႉၵေႃႈ မၼ်းမီးၼမ်ႉမၼ်းမဵၼ်ၸိူင်ႉၼႆ တႃႇတေမႃးၵၼ်ႇမႃးၵွင်း ႁႂ်ႈပေႃးပဵၼ်ၼမ်ႉမၼ်းဢၼ်ၸႂ်ႉ မိူၼ်တီႇသႄႇဝႃႈ ပဵၼ်ႇသိၼ်ႇဝႃႈ ယၢင်ႇၸိူင်ႉၼၼ်လႆႈ မၼ်းပႆႇထိုင် မၼ်းမီးၶိူင်ႈၵၼ်ႇၵွင်း မၼ်းထိုင်လႆႈၸၼ်ႉၼၼ်ႉ ယဝ်ႉၵေႃႈ ၸၼ်ႉဢၼ်ႁဝ်းၶႃႈတေႁဵတ်းလႆႈ ပၺ်ႇၺႃႇႁဝ်းၶႃႈတေႁဵတ်းလႆႈၵေႃႈ မၼ်းၵေႃႈဢမ်ႇထိုင်ဝႃႈ ၶိူင်ႈမႆႉၶိူင်ႈမိုဝ်း တႃႇတေၸႂ်ႉတိုဝ်းၵေႃႈ မၼ်းမီး ၵွပ်ႈပိူဝ်ႈဝႃႈပဵၼ်မိူင်းၵွၼ်းမိူင်းၽၢၼ်ၼၼ်ႉၼႃႇ။ ၶႃႈ။ မိူင်းၵွၼ်းမိူင်းၽၢၼ်ၼႆႉသမ်ႉ မိူင်းဢၼ်ႁူၼူၵ်ႇတႃတၼ် မီးတၢင်းႁူႉ မီးၵၢၼ်ၽတ်ႉထၼႃႇ မီးၵၢၼ်ယုၵ်ႉမုၼ်း မီးလွင်ႈဢမ်ႇလွမ်ႈၽွင်ႈပဵၼ်ၵၼ် မီးလွင်ႈၶိုၼ်ႈယႂ်ႇၼၼ်ႉ ယွၼ်ႉပိူဝ်ႈၼၼ်လႄႈ ၵူႈဝၼ်းၼႆႉ ပေႃးဝႃႈၵိူတ်ႇသိုၵ်းၵိူတ်ႇၶိုၼ်ႈ ၼႂ်းတၢင်းဝၼ်းဢွၵ်ႇၵၢင်ၼႆႉၵေႃႈ ပိူၼ်ႈၵေႃႈလႆႈတိုၼ်ႇၵၼ် မႆႈၸႂ်ၵၼ် လူၺ်ႈၼမ်ႉမၼ်း ၼႆ မိူၼ်ၼင်ႇၵွမ်ႈၵႃႈ မိူင်းႁဝ်းၵၼ်ၼၼ်ႉၼေႃႈ မိူင်းထႆးဝႃႈ မိူင်းႁိမ်းၶွင် မိူင်းဢၼ်မီးမွတ်ႇၼမ်ႉမၼ်း ၸိူဝ်းၼႆႉ ၵမ်ႈၼမ်ၵေႃႈ ပိူၼ်ႈၵေႃႈမႆႈၸႂ်ၵၼ် ႁင်းၵၼ်ႁင်းမၼ်း ႁင်းၽႂ်ႁင်းမၼ်းၼႃႇ။ တေႃႇသင် မိူၼ်ၼင်ႇဢမေႇရိၵၢၼ်ႇၵေႃႈ ၶဝ်မႃးတိုၵ်း ၶဝ်မႃးယိုဝ်းၼႆၵေႃႈ ၶဝ်မႃးပိုတ်ႇသိုၵ်းၼႆၵေႃႈ ၶဝ်ၵေႃႈမႆႈၸႂ်ယူႇ။ ၵူၺ်းၵႃႈ ၵွၼ်ႇၶဝ်တေႁဵတ်းၼႆ မိူင်းၸိူဝ်းၼႆႉ ၵူႈမိူင်းမိူင်းၼႆႉ ၶဝ်ၵေႃႈၵဵပ်းႁွမ်ဝႆႉ ၼမ်ႉမၼ်းၶွင်ၶဝ်မူတ်းယဝ်ႉ။ ဢေႃႈၶႃႈ။ တီႈဢေႇသုတ်းမၼ်း တီႈဢေႇသုတ်းမၼ်း တႃႇ 6 လိူၼ်ၼႆႉ ပေႃးဢၼ်လူင်ပွင်ၸိုင်ႈယႂ်ႇယႂ်ႇၼႆႉ တႃႇပီၼႆႉ ၸိူဝ်းၼႆႉ ၶဝ်မီးၵၢၼ်ႁၢင်ႈႁႅၼ်းမၼ်း ၶဝ်ဝႃႈမီးတီႈၵဵပ်းမၼ်းၵေႃႈ ၶဝ်တေဢဝ်ၵႃႈလႂ်ၼႆ ၶဝ်ၵေႃႈမီးၽႅၼ်တမ်းဝၢင်းဝႆႉ။ ၵေႃႈမိူၼ်ၼင်ႇႁဝ်းတႃလမ်လမ် ၸိူဝ်းၼႆႉၵေႃႈ မၼ်းႁူႉတေႁဵတ်းၼၼ်ႉၼႃႇ ပေႃးဝႃႈ မၢင် ၼႂ်းမိူင်းထႆး မိူဝ်ႈၼႆႉၵေႃႈ မၼ်းၵေႃႈၶဝ်ႈထႅဝ်ၵၼ်ၼႆသိုဝ်ႉ။ ဢေႃႈၶႃႈ။ ၼႅတ်ႈသိုဝ်ႉၵၼ်တင်ႈတႄႇမိူဝ်ႈၶိုၼ်းၼေႃႈ ၼႅတ်ႈသိုဝ်ႉၵၼ် ၼႅတ်ႈသႂ်ႇတဵမ်ထင်ဝႆႉ။ ပေႃးဝႃႈမၼ်းသႂ်ႇထင် မၼ်းၵေႃႈတေၸႂ်ႉဢမ်ႇလႆႈ ပူၼ်ႉလိူၼ်လႆႈၼၼ်ႉၼႃႇၼေႃႈ ႁဝ်းဝႃႈ ၵေႃႈမၼ်းၵေႃႈတေလႆႈၼၼ်ႉယူႇၵူၺ်း။ ၵေႃႈသိုဝ်ႉၶိုၼ်းၵေႃႈလီ မၼ်းၵေႃႈၵူၼ်းႁဝ်းၼႆႉ ပေႃးဝႃႈမၼ်းသိုဝ်ႉလႆႈထုၵ်ႇဢိတ်းၼႆၵေႃႈ ၶႅၼ်းဢိတ်းၼိုင်ႈ။ ၵူၺ်းၵႃႈ တႃႇၵူၼ်းဢၼ်ႁႃၵိၼ်ၸဝ်ႉၵိၼ်ၶမ်ႈ ၵူႈဝၼ်းဝၼ်းၼၼ်ႉ မၼ်းပဵၼ် မၼ်းမီးတီႈၵဵပ်း မၼ်းၸၢင်ႈဢဝ်ငိုၼ်းတီႈလႂ်ၵေႃႈ သိုဝ်ႉမႃးဝႆႉပဵၼ် ယၢင်ႇပဵၼ်ထၢင်ယႂ်ႇ ပဵၼ်တႅင်ႈယႂ်ႇထၢင်လူင် ၸိူင်ႉၼၼ် မၼ်းလႆႈၼၼ်ႉၼႃႇ။ တီႈၵဵပ်းၵေႃႈမီး မိူၼ်ၼင်ႇမိူင်းထႆးၼၼ်ႉၵေႃႈ ဢၼ်ၼိုင်ႈၵေႃႈ မၼ်းၵေႃႈပဵၼ်ၵၢၼ်တွင်ႈႁၢမ်ႈလႄႈ တေဢဝ်ၼမ်ႉမၼ်းၵႂႃႇၵဵပ်း ၼႂ်းၵႄႈၵၢင်ၵူၼ်းၼၼ်ႉ ပေႃးလုၵ်ႉပဵၼ်ၾႆးၶိုၼ်ႈမႃးၼႆ မၼ်းၵေႃႈတေသုမ်းတိူဝ်ႉပႅတ်ႈတင်းၼမ်။ ၵွပ်ႈပိူဝ်ႈၼႆ လွင်ႈၼမ်ႉမၼ်းၼၼ်ႉ မိူၼ်ၼင်ႇ ႁဝ်းၼမ်ႉမၼ်းလူတ်ႉႁဝ်းမူတ်းၼႆလႄႈ ၸၢင်ႈၵႂႃႇၼႆ တေၵႂႃႇသိုဝ်ႉဝႆႉ ယင်းပဵၼ်ယၢပ်ႇၼၼ်ႉၼႃႇ။ ဢဝ်ၵီႇလွၼ်ႇၼႆႉ ၵႂႃႇႁႃသိုဝ်ႉၼႆ ပေႃးပဵၼ်ၵီႇလွၼ်ႇသႂ် ယၢင်ႇၸိူဝ်းၼႆႉ ဢဝ်ၶူတ်ႇၼႆႉ ၵႂႃႇႁႃသိုဝ်ႉၼႆ ၶဝ်ဢမ်ႇသႂ်ႇဝႃႈၼေႃႈ။ မိူၼ်ၼင်ႇမိူင်းႁဝ်း သႂ်ႇၶူတ်ႇၼႆႉ ၶၢႆၸွမ်း ဝၢင်းၶၢႆၸွမ်း ၼႃႈႁိူၼ်းၼၼ်ႉၼႃႇ သႂ်ႇၶူတ်ႇပႅပ်ႉသီႇ သႂ်ႇၶူတ်ႇသူဝ်ႇတႃႇ ယၢင်ႇၸိူဝ်းၼႆႉ ဝၢင်းၶၢႆၼႃႇ။ မိူင်းၼႆႉ ၶဝ်ဢမ်ႇၶၢႆပၼ်။ ပေႃးၵႂႃႇသႂ်ႇၶူတ်ႇ ပေႃးတေႃႈလင်ၵီႇလွၼ်ႇၼႆႉ ပေႃးဝႃႈမၼ်းပဵၼ်ၵီႇလွၼ်ႇသႂ်သႂ်လႄႈ ႁၼ်ၼႂ်းပဵၼ်ၼမ်ႉမၼ်းၼႆႉ ဢမ်ႇလႆႈၼႃႇ။ ယွၼ်ႉပိူဝ်ႈၼႆ မိူဝ်ႈၼႆႉၵေႃႈ တိုၼ်ႇၵၼ်။ ၵူၺ်းၵႃႈ ပၢင်တိုၵ်းၼႆႉ မၼ်းၵေႃႈပဵၼ်ၸဝ်ႈႁႅင်းယႂ်ႇ ၸဝ်ႈႁႅင်းယႂ်ႇ မီးၼိဝ်းၶလီးယႃးၼင်ႇၵၼ်ၼႃႇ။ ပိူၼ်ႈၵေႃႈၵူဝ်ၵၼ်ဝႃႈ သိုၵ်းလူၵ်ႈပွင်ႈထီႉသၢမ် ၸၢင်ႈၵိူတ်ႇၶိုၼ်ႈၼႆႉ ၼႂ်းတွၼ်ႈမိူၼ်ၼင်ႇ ပူၼ်ႉမႃး 4 ပီ 5 ပီၼၼ်ႉ ရတ်ႉသျႃးတင်း ယူႇၶရဵၼ်းၼၼ်ႉ ၵူၺ်းၵေႃႈ ယိုတ်ႈယၢဝ်းမႃး 4-5 ပီၼၼ်ႉၼႃႇ။ ဢေႃႈၶႃႈ။ ဢၼ်ၼၼ်ႉၵေႃႈ ပေႃးယိုတ်ႈယၢဝ်းၵႂႃႇၼႆၵေႃႈ မၼ်းၵေႃႈ ၵၢၼ်ႁႃၵိၼ်လဵင်ႉတွင်ႉ မၼ်းၵေႃႈတေလမ်းပၢၵ်ႇယၢပ်ႇၸႂ်ၵူၼ်းမိူင်း။ ဢၼ်ဝႃႈမၼ်း ၵွပ်ႈပိူဝ်ႈမိူင်းၶဝ်ၼႆႉ ပဵၼ်မိူင်းယႂ်ႇမိူင်းလူင် မိူင်းဢၼ်ဢွၵ်ႇၼမ်ႉမၼ်းၼႆႉ ၸဝ်ႈႁႅင်းလူင်ၼႆႉ တႄႉပေႃးၶဝ်ပဵၼ်သင်မႃး မၼ်းတုမ်ႉတိူဝ်ႉပၼ်ၵူၼ်းမိူင်း။ ဢၼ်တႆးႁဝ်းၵေႃႈဝႃႈ ၵႂၢႆးတေႃးၵၼ်ၵေႃႈ ၸဵမ်ၼႃးၵႂၢႆး ယၢင်ႇၼၼ်။ ဢေႃႈၶႃႈ။ ၶႃႈ ဢၼ်ၼႆႉၵေႃႈ မိူၼ်ဝႃႈ တုမ်ႉယွၼ်ႈထိုင်လၢႆမိူင်း ဢမ်ႇၵႃး လွင်ႈၼမ်ႉမၼ်းမဵၼ်ၵူၺ်းၶႃႈၼေႃႈ။ မိူၼ်ၸိူင်ႉ တႃဝၼ်းဢွၵ်ႇၵၢင်ၼႆႉၵေႃႈ တေပဵၼ်တီႈ သၢႆၵၢၼ်မိၼ် လၢႆလၢႆမိူင်းမႃး လႅၵ်ႈလၢႆႈၵေႃႈမႃး ဢၼ်ၼၼ်ႉၵေႃႈ တုမ်ႉတိူဝ်ႉပႃးမိူၼ်ၵၼ်ၶႃႈၼေႃႈ။ မိူၼ်ၸိူင်ႉတၢင်းမိူင်းထႆးၵေႃႈ လႆႈႁၼ်ၼႂ်းၶၢဝ်ႇ ဢၼ်တၢင်ႇတီႈတၢင်ႇမိူင်း ၶႂ်ႈမိူဝ်းႁိူၼ်းၶိုၼ်းၵေႃႈ ဢမ်ႇၸၢင်ႈ ၸိူင်ႉၼႆၵေႃႈမီး ၼၼ်ႉၶႃႈၼႃႇၼေႃႈ။ ပေႃးပဵၼ်တီႈမိူင်းႁူမ်ႈတုမ်မၢၼ်ႈႁဝ်းၶႃႈၵေႃႈ မိူၼ်ၵၼ်ၶႃႈၼေႃႈ လႆႈႁၼ်ၸႅၼ်ႇထႅဝ် ၶဝ်ႈပႂ်ႉသိုဝ်ႉၼမ်ႉမၼ်းႁႂ်ႈၼႆယူႇၶႃႈ။ ယဝ်ႉၵေႃႈ သိုၵ်းမၢၼ်ႈတႄႉၵေႃႈ ပိုၼ်ၽၢဝ်ႇဢွၵ်ႇမႃးၶႃႈၼေႃႈဝႃႈ တႄႇဢဝ်ဝၼ်းထီႉ 7 လိူၼ်ၼႆႉၵႂႃႇၼႆၶႃႈ တေၸႂ်ႉတိုဝ်းပၵ်းပိူင်ဢၼ်တီႈဝႃႈ ပေႃးပဵၼ်လူတ်ႉၵႃးသုၼ်ႇတူဝ် တေမီးသုၼ်ႇႁေႃႈ 1 ဝၼ်း ပေႃးယဝ်ႉၵေႃႈ ၵိုတ်း 1 ဝၼ်း ၶႅၼ်ႈဝၼ်းၼၼ်ႉၶႃႈၼေႃႈ ၶႅၼ်ႈဝၼ်းယဝ်ႉ ၸင်ႇႁေႃႈလႆႈႁဵတ်းၼႆၶႃႈဢေႃႈ။ သင်ဝႃႈၽႂ်ဢမ်ႇႁဵတ်းၸွမ်းၼႆၵေႃႈ တေၺႃးတိင်ႉယွပ်းၼႆ ၶဝ်တႄႉၵေႃႈ လၢတ်ႈမႃးၸိူင်ႉၼင်ႇၼႆ။ ယဝ်ႉၵေႃႈ တေတႄႇၸႂ်ႉၵႂႃႇပဵၼ်တၢင်းၵၢၼ် ဝၼ်းထီႉ 7 ၼႆၶႃႈဝႃႈ ပီႈၼွင်ႉႁဝ်းၶႃႈ။ ဢၼ်ၼႆႉၵေႃႈ ၵေႃႈမႃးၵေႃႈ ႁႂ်ႈလႆႈၾၢင်ႉပႃး ထွမ်ႇၶၢဝ်ႇထွမ်ႇငၢဝ်းဢိတ်းၶႃႈၼေႃႈ။ ၶႃႈ။ မၼ်းၸိူင်ႉၼႆၼႆ မိူၼ်ၸိူင်ႉမိူင်းထႆးၵေႃႈ မၼ်းမီးၼၼ်ႉၼေႃႈ ၸိူင်ႉၼႆ။ မိူင်းထႆးတႄႉၵေႃႈ ဢၼ်ၼိုင်ႈတႄႉ ပေႃးတေႃႇဝႃႈ ပဵၼ်ၸိူင်ႉၼႆ ၶဝ်ပိူၼ်ႈၵဵပ်းၶွင်မႃး ပိူၼ်ႈမီးဝႆႉ။ မိူင်းထႆးတႄႉတႄႉ မီးမေႃႇၼမ်ႉမၼ်းႁွင်ႈၵူၺ်း မီးမေႃႇၵၼ်ႇႁွင်ႈၵူၺ်း ၶဝ်သမ်ႉဢဝ်ၶၢႆဢွၵ်ႇတၢင်းၼွၵ်ႈ။ ဢေႃႈၶႃႈ။ ၼၼ်ႉသမ်ႉသိုဝ်ႉတၢင်းၼွၵ်ႈမႃးသႂ်ႇ။ ဢၼ်ၶဝ်ဢၢႆႈဢွၵ်ႇတၢင်းၼွၵ်ႈ ယဝ်ႉၵေႃႈ မိူၼ်ၼင်ႇ ထႅင်ႈဢၼ်ၵေႃႈ ဢမ်ႇၵွမ်ႉၵၼ်ၼမ်ႉမၼ်းဝႆႉ ၵႃႉၸိူဝ်းၼၼ်ႉၵေႃႈ တေၶိုၼ်ႈၵႃႈၼႆ။ ၵႃႉၸိူဝ်းၼၼ်ႉၵေႃႈ မိူၼ်ၼင်ႇမိူင်းမၢၼ်ႈၼႆႉ ဢွၵ်ႇၵႃႉလႄႈၵေႃႈလႆႈ ၶဝ်သမ်ႉ ၶဝ်ဢွၵ်ႇၵႃႉလႄႈၼႆႉ ၶဝ်ၵေႃႈမေႃပွင်ၼၼ်ႉၼႃႇ ဢဝ်ၶၢႆလုမ်းပႅတ်ႈလႄႈၼၼ်ႉၵေႃႈ ပိူၼ်ႈၵေႃႈတေမႃးႁႅင်း ပိူၼ်ႈတေဢဝ်မႃး ၵႃႉၼႆႉ ပိူၼ်ႈၵေႃႈသိုဝ်ႉၵႂႃႇၵေႃႈ ဢဝ်ၵႂႃႇမႄးႁဵတ်းၸႂ်ႉထႅင်ႈလၢႆလၢႆယၢင်ႇၼၼ်ႉၼႃႇၼေႃႈ။ မႃးလႆႈၶၢႆၵႃႉၼႆႉၵေႃႈ ၶၢႆပဵၼ်ၵွၼ်ႈ ၶၢႆဢၼ်လိပ်းလိပ်းၼၼ်ႉၼႃႇ။ ၸႂ်ႈၶႃႈ။ ၵမ်းၼႆႉ တႃႇတေၸႂ်ႉလႆႈၵမ်းလဵဝ် မၼ်းၵေႃႈယၢပ်ႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ဢၼ်မိူင်းၵူႈမိူင်းမိူင်း ဢၼ်မၼ်းၸႂ်ႈၵွမ်ႉၵႃႈမိူင်းမၢၼ်ႈမိူင်းထႆး ၵူၺ်းၵႃႈမိူင်းလႂ် ၵိၼ်းသေပိူၼ်ႈၼႆၵေႃႈ မၼ်းယူႇတီႈဝႃႈ ၵၢၼ်ပူၵ်းပွင်ၽွင်းငမ်းၼၼ်ႉ ပိူင်ၵၢၼ်ၽွင်းငမ်းၶွင်ဝၢၼ်ႈလႂ်မိူင်းၼၼ်ႉထႅင်ႈၵမ်း။ မိူၼ်ၼင်ႇလၢဝ်းၼႆႉ လၢဝ်းၵေႃႈသိုဝ်ႉဢဝ်မိူင်းထႆးဝႆႉၼၼ်ႉ။ ဢေႃႈၶႃႈ။ ၵူၺ်းၵႃႈထႆးၵေႃႈ တေႃႈလဵဝ်ၼႆႉ ဢွၵ်ႇမၢႆႁၢမ်ႈၶၢႆဢွၵ်ႇတၢင်းၼွၵ်ႈ ႁၢမ်ႈသူင်ႇၶၢႆဢွၵ်ႇတၢင်ႇမိူင်းဝႃႈ။ မိူၼ်ၼင်ႇၵူႈပွၵ်ႈၼႆႉ ၶဝ်မီး မိူင်းမၢၼ်ႈ မိူင်းလၢဝ်း မိူင်းၵမ်ႇပူးၶျႃး ဢၼ်ထႆးဢဝ်ၼမ်ႉမၼ်းၼႆႉ ၶိုၼ်းၶၢႆပၼ်ၶဝ်ၸိူဝ်း။ ယွၼ်ႉပိူဝ်ႈၸိူင်ႉၼၼ် ၵမ်းၼႆႉ ၵမ်ႇပူးၶျႃးၼႆႉ တေႃႈလဵဝ်ၶဝ်ၵေႃႈ တင်ႈတႄႇမီးပၢင်တိုၵ်းၵၼ်မႃး ၶဝ်ၶိုတ်းပႅတ်ႈမူတ်းလႃႈ။ ၵမ်းၼႆႉ ဢၼ်မိူင်းလၢဝ်းၼႆႉ ၶဝ်ၵေႃႈတင်ႈတႄႇတိုၵ်ႉတေၶၢႆ ၵွပ်ႈပိူဝ်ႈဝႃႈ ၶဝ်မီးသၼ်ယွင်ႇသၼ်ယႃး မီးၼၼ်ႉၵၼ် ၶေႃႈၵိၼ်ၵႅၼ်ႇၵၼ်ဝႆႉလႄႈၵေႃႈ ဢၼ်ၼိုင်ႈ၊ ယဝ်ႉၵေႃႈ ၵၢၼ်ၸွႆႈၵၼ်ၼၼ်ႉၵေႃႈ ဢၼ်ၼိုင်ႈ၊ ယဝ်ႉၵေႃႈ ဢၼ်ၶၢႆတေႃႇမိူင်းမၢၼ်ႈၼၼ်ႉၵေႃႈ မၼ်းၵေႃႈမီးၵႃႈပဵၼ်ၶွမ်ႇပၼီႇၼၼ်ႉၼႃႇ ပဵၼ်ၶွမ်ႇပၼီႇ။ ယဝ်ႉၵေႃႈ မၼ်းမီးထႅင်ႈဢၼ်ၵေႃႈ ပဵၼ်ဢၼ်လၵ်ႉသိုဝ်ႉလၵ်ႉၶၢႆၵၼ်။ ၶႃႈ။ လၵ်ႉ ဢၼ်ၶဝ်ၶွမ်ႇပၼီႇတေႃႇၶွမ်ႇပၼီႇ ဢၼ်မိူင်းတေႃႇမိူင်းၼႆႉ မၼ်းမိူၼ်ၼင်ႇ မိူင်းလၢဝ်း ၵမ်ႇပူးၶျႃး ၸိူဝ်းၼႆႉ မၼ်းၵေႃႈပဵၼ်မိူင်းတေႃႇမိူင်း ဢၼ်ၸိူဝ်းၼႆႉပဵၼ်ပေႃႈလဵင်ႉ ပေႃႈၵႃႉတေႃႇပေႃႈၵႃႉလႄႈ သိုဝ်ႉၶၢႆၵၼ်တင်းၼွၵ်ႈ။ ၵမ်းၼႆႉမၼ်းၵေႃႈ ပေႃးဝႃႈ မၼ်းဢွၵ်ႇၶေႃႈႁၢမ်ႈႁႅတ်ႉမႃးဝႃႈ ႁၢမ်ႈဢဝ်ဢွၵ်ႇၶၢႆၼႆၵေႃႈ ဢၼ်ၼၼ်ႉ ၸင်ႇဝႃႈ မိူင်းမၢၼ်ႈၶဝ်ၵေႃႈ တေႁၢင်ႈႁႅၼ်းဝႆႉၼၼ်ႉၼႃႇ။ ပေႃးၶဝ်ဢမ်ႇႁဵတ်းၼၼ်ၼႆ ပေႃးၶိုင်ႈၵၢင်ႈၶၢတ်ႇၵၼ် ပေႃးဝႃႈထႆးၼႆၵေႃႈ မိူၼ်ဝႃႈႁၢမ်ႈသူင်ႇဢွၵ်ႇၼႆ ဢမ်ႇဝႃႈၽႂ်ၵေႃႈယဝ်ႉၼၼ်ႉ ဢမ်ႇဝႃႈၽႂ်ၵေႃႈယဝ်ႉ ပေႃႈလဵင်ႉမၼ်းၸႂ်တင်းလူင်ပွင်ၸိုင်ႈၵေႃႈ မၼ်းၵေႃႈ ပေႃႈလဵင်ႉၵူၼ်းလႂ်ၵေႃႈယဝ်ႉ ဢၼ်ၵႃႉၼၼ်ႉ မၼ်းၸင်ႇလႆႈတဵမ်လႆႈဢဝ်ၶၢႆဢွၵ်ႇပၼ် မိူင်းၸိူဝ်းၼႆႉ။ ပေႃးဢဝ်ၶၢႆဢွၵ်ႇၵေႃႈ ၽိတ်းၵူတ်းမၢႆၶွင်ၶဝ် ၸိူင်ႉၼၼ်။ မၼ်းၵေႃႈ မိူၼ်ၼင်ႇတေႃႇမိူင်းထႆး မႃႇလေးသျႃး မႃႇလေးသျႃး ထုၵ်ႇၵႃႈထႆးၼႃႇ။ ဢေႃႈၶႃႈ။ ၶဝ်ၸိူင်ႉၼၼ် ယွၼ်ႉပိူဝ်ႈၸိူင်ႉၼၼ်လႄႈ မိူင်းထႆးယင်းမၢင်ပွၵ်ႈၵႃႈမိူင်းဝၢၼ်ႈၼႃႇ။ မိူင်းထႆးၼႆႉၵေႃႈ ပိူဝ်ႈ ၶႃႈ မၼ်းမီးပဵၼ်ၽွင်းၽွင်းၵၼ်ၼေႃႈ ပဵၼ်ၶျူင်ႈၶျူင်ႈ ဢၼ်ၶဝ်မိူင်းထႆးၼႆႉ ၵႃႈၼမ်ႉမၼ်းၼႆႉ တိုၵ်ႉမႃးယွမ်းလူင်း မိူဝ်ႈပူၼ်ႉမႃး မွၵ်ႈ 3-4 လိူၼ်ၼၼ်ႉၵူၺ်း။ ၵမ်းၼႆႉၵေႃႈ တေၶိုၼ်ႈလႃႈ။ ၵမ်းၼႆႉ ၵႃႈ ပေႃးၵႃႈၼမ်ႉမၼ်းၶိုၼ်ႈၼႆ ၼမ်ႉမၼ်းၼႆႉ ၸႂ်ႉၵူႈတီႈၼႃႇ၊ ဢမ်ႇဝႃႈၾႆးၾႃႉ ဢမ်ႇဝႃႈ တေႃႉသူင်ႇ ၵူႈတီႈတီႈၵေႃႈ ၸႂ်ႉၼမ်ႉမၼ်းမူတ်းလႃႈ။ ၸႂ်ႉလူတ်ႉၵႃး ၸႂ်ႉၼႆ တေႃႉသူင်ႇၶူဝ်းၶွင် တေႃႉသူင်ႇၵုၼ်ႇ ၵႃႉတၢင်းၶၢႆဢႃႈ ၵူႈလွင်ႈလွင်ႈ ယဝ်ႉၵေႃႈ ၾႆးၾႃႉဝႃႈ ယၢင်ႇၸိူဝ်းၼႆႉ ၵွပ်ႈၸိူဝ်းၼၼ်ႉ ပေႃးၼမ်ႉမၼ်းၵႃႈၵေႃႈ ၶဝ်ႈၶွင် ၼမ်ႉမီးၼမ်ႉမၼ်း တၢင်းၵိၼ်တၢင်းယႅမ်ႉၵေႃႈ ၵႃႈၶိုၼ်ႈ။ ၵမ်းၼႆႉ ၵႃႈလူတ်ႉၵေႃႈ တေၵႃႈၶိုၼ်ႈဢႃႈ။ ႁဝ်းၵႂႃႇဝၼ်း ၵူႈပွၵ်ႈ ႁဝ်းၵႂႃႇ 15 ဝၢတ်ႇ ၼႆၵေႃႈ တေပဵၼ် 25 တေပဵၼ် 25 ၸိူင်ႉၼႆၶိုၼ်ႈမႃး။ မၢင်ပွၵ်ႈၵေႃႈ ဢၼ်ပေႃႈၵႃႉၼႃႈလိူတ်ႈ ၶဝ်ဝႃႈ မၼ်းတေၶိုၼ်ႈၼမ်လိူဝ်ပိူၼ်ႈၼၼ်ႉၼႃႇ။ ဢေႃႈၶႃႈ။ လုၵ်ႉတီႈ 10 ၶိုၼ်ႈပဵၼ် 20 လုၵ်ႉတီႈ 20 ၶိုၼ်ႈပဵၼ် 40 တဝ်ႈတူဝ်ၼၼ်ႉၼႃႇၼေႃႈ 100 ပိူဝ်ႇသႅၼ်ႉၼႆၸိူင်ႉၼၼ်။ ၵွပ်ႈၼၼ်လႄႈ ဢၼ်ၸိူဝ်းၼႆႉၵေႃႈ မၼ်းၵေႃႈပဵၼ်လွင်ႈဢၼ်ႁဝ်းထုၵ်ႇလႆႈႁူႉၸွမ်းငဝ်းလၢႆးၵၢၼ်ဝၢၼ်ႈၵၢၼ်မိူင်း ၵၢၼ်သိုၵ်းၵၢၼ်သိူဝ် ဢၼ်ၵိူတ်ႇၶိုၼ်ႈၸိူဝ်းၼၼ်ႉ မၼ်းၵေႃႈ တီႈသုတ်း ႁဝ်းဝႃႈၵႆႁဝ်းၼႆႉၵေႃႈ မၼ်းမႃးတုမ်ႉတိူဝ်ႉတေႃႇႁဝ်း ယွၼ်ႉပိူဝ်ႈၵႃႈၸႂ်ႉၸၢႆႇ ယွၼ်ႉပိူဝ်ႈၵႃႈၼမ်ႉမၼ်း ၵႃႈၼမ်ႉမၼ်းသုင်ၶိုၼ်ႈၼႆလႄႈ ႁဝ်းဢမ်ႇမီးလူတ်ႉ ႁဝ်းဢမ်ႇမီးလႃး ႁဝ်းဢမ်ႇၶီႇၸႂ်ႉၼမ်ႉမၼ်းၼႆၵေႃႈ မၼ်းပွင်ႇၵႃႈသုင်ၶိုၼ်ႈၵေႃႈ ၵူၼ်းၶၢႆၽၵ်းၵေႃႈ ၵေႃႈမႃးၶိုၼ်ႈၵႃႈတီႈႁဝ်းၼၼ်ႉၼႃႇ။ ၵွပ်ႈပိူဝ်ႈၶဝ်ၵေႃႈလႆႈတေႃႉတၢင်ႇ ၵႃႈတၢင်ႇ မၼ်းၵေႃႈတေသုင်ၶိုၼ်ႈၼႆ မၼ်းၵေႃႈ ႁဝ်းဢမ်ႇႁူမ်ႈဝႃႈ ႁဝ်းဢမ်ႇမီးလူတ်ႉ ႁဝ်းဢမ်ႇၸႂ်ႉၼမ်ႉမၼ်းၼႆ ယင်းၵေႃႈယဝ်ႉ မၼ်းၵေႃႈတေမႃးၶိုၼ်ႈတေႃႇထိုင်ႁဝ်းၼၼ်ႉ ၸိူင်ႉၼႆ မၼ်းပဵၼ်ၵႂႃႇလႆႈမူတ်း။ ဢေႃႈၶႃႈ ဢၼ်ၼႆႉၵေႃႈပဵၼ်ငဝ်းလၢႆးၶၢဝ်းၶိဝ်းၼႆႉၶႃႈၼေႃႈ ပီႈၼွင်ႉႁဝ်းၶႃႈ။ ၵူၺ်းၵႃႈ ၸိူင်ႉႁိုဝ်ၵေႃႈလီ ၶႂ်ႈမႆႈၸႂ်ႁႅင်းၼႃႇၵွၼ်ႇၶႃႈၼေႃႈ။ မၼ်းၵေႃႈပဵၼ်ငဝ်းလၢႆးတီႈႁဝ်းၵုမ်းဢမ်ႇလႆႈၶႃႈၼေႃႈ။ ၵေႃႈလူဝ်ႇလႆႈမိူၼ်ဝႃႈ ၵႂႃႇမိူဝ်ႈၵႆႈ ပႅင်းၵိၼ်ပႅင်းၸၢႆႇၼၼ်ႉၶႃႈၼႃႇၼေႃႈ။ ၼၼ်ႉၼေႃႈ။ ၶႃႈ ဢၼ်ၼႆႉလႆႈပဵၼ်သဵၼ်ႈတၢင်းလီလိူဝ်သေပိူၼ်ႈၶႃႈၼေႃႈ ပီႈၼွင်ႉႁဝ်းၶႃႈ။ ယွၼ်ႉပိူဝ်ႈဝႃႈ ပၢင်တိုၵ်းၼႆႉၵေႃႈ ဢမ်ႇႁူႉတေယိုၼ်းယၢဝ်းၵႂႃႇထိုင်လႂ် မိူၼ်ၼင်ႇဝႃႈၶႃႈၼေႃႈ။ တေၸဵဝ်းႁၢၼ်ႉၼၢၼ်း ႁဝ်းၶႃႈၵေႃႈ ဢမ်ႇလၢမ်းလႆႈၼၼ်ႉၶႃႈၼႃႇၼေႃႈ။ ၶႃႈ ဢေႃႈၶႃႈ ယူႇတီႈလႂ်သေ ထွမ်ႇငိၼ်းယူႇၼႆၶႃႈၼေႃႈ။ မိူၼ်ၸိူင်ႉႁဝ်းၶႃႈဝႃႈ ငဝ်းလၢႆးလွင်ႈသိုဝ်ႉၶၢႆၼမ်ႉမၼ်း ၸိူဝ်းၼႆႉလူး ၼႂ်းမိူင်းႁဝ်း ဝဵင်းလႂ် မိူၼ်ႁိုဝ်ၽွင်ႈ ၸဵမ်ၸိူဝ်းၼႆႉၶႃႈ ဢမ်ႇဝႃႈ ပွတ်းဢွၵ်ႇ ပွတ်းႁွင်ႇ ပွတ်းၸၢၼ်း ၼႆၶႃႈၼႃႇ။ ၵေႃႈလႅၵ်ႈလၢႆႈ လၢတ်ႈမႃးလႆႈၼႆၶႃႈၼေႃႈ ပီႈၼွင်ႉႁဝ်းၶႃႈ။ မၢင်ဢၼ်ၵေႃႈ ႁၼ်မႅၼ်ႈၼႂ်းၶၢဝ်ႇယူႇၵေႃႈ မၢင်ဢၼ်ၵေႃႈ မၼ်းၵေႃႈဢမ်ႇၶိုၼ်ႈမႃးၼၼ်ႉၶႃႈၼႃႇၼေႃႈ။ ပေႃးဝႃႈလႅၵ်ႈလၢႆႈၵၼ်ၼႆၵေႃႈ ၸိူဝ်းယူႇတၢင်ႇတီႈတၢင်ႇလႅၼ်ၵေႃႈ တေလႆႈႁူႉၸွမ်းဝႃႈ ဢူဝ်ႈ မိူင်းလႂ်မိူင်း ဝဵင်းလႂ်ပဵၼ်ႁိုဝ်ၽွင်ႈ ဝႃႈၸဵမ်ၸိူဝ်းၼႆႉၶႃႈၼေႃႈ။ ယွၼ်ႉပိူဝ်ႈမၢင်ၸိူဝ်းၵေႃႈ မၼ်းပဵၼ်မီးပီႈမီးၼွင်ႉယူႇတီႈၵႆ ၸဵမ်ၸိူဝ်းၼႆႉၶႃႈၼေႃႈ။ ၶႃႈ။ ဢၼ်ၼႆႉတႄႉၵေႃႈ မိူဝ်ႈဝၼ်းထီႉ 1 မိူဝ်ႈသိုၼ်းၼႆႉၵွၼ်ႇၼေႃႈ တၢင်းတီႈၸၼ်ႉၸွမ်ဝိတ်ႉထယႃးလႆး ၸၼ်ႉၸွမ်သူၼ်တွၵ်ႇၶဝ် ႁဵတ်းပၢင်လူင်းပၢင်သွၼ်လိၵ်ႈ ႁူဝ် ပဵၼ်ၼႂ်းၼိုင်ႈပွၵ်ႈဝႃႈၼေႃႈ ၶဝ်ႁွင်ႉပဵၼ်ၶွတ်ႉၼႃႇ ၵေႃႈပဵၼ် မိူၼ်ၼင်ႇ တင်ႈတႄႇဝၼ်း ၼႂ်းၶၢဝ်းတၢင်း ၶဝ်ၵေႃႈပဵၼ်ပၢၵ်ႇပၢႆဝၼ်းၵွၼ်ႇၼေႃႈ ၶဝ်ဝႃႈလၢႆးၵၢၼ်သွၼ်တႄႉၵေႃႈ ဝၼ်းမၼ်းတေမီးဝၼ်းဢႃးတိတ်ႉ ဝၼ်းလဵဝ်သေတႃႉၵေႃႈ ၵူၺ်းၵႃႈမၼ်းၵေႃႈ ဢၼ်ၼိုင်ႈၵမ်ႈၼမ်တႄႉ တေပဵၼ်ပီႈၼွင်ႉႁႅင်းၵၢၼ်တႆးႁဝ်း ဢၼ်လႆႈမႃးၶိုၼ်ႈႁဵၼ်း ၶဝ်ၵေႃႈတေမီးလၢႆၽႃႇသႃႇ မိူၼ်ၼင်ႇ ဢင်းၵိတ်ႉ တႆး ထႆး မၢၼ်ႈ ၶႄႇ ယဝ်ႉၵေႃႈ ၸိူဝ်းၼႆႉ မၼ်းႁဵတ်းႁႂ်ႈ ၵူၼ်းၼုမ်ႇတႆးႁဝ်းၼႆႉ ဢၼ်မီးၶၢဝ်းယၢမ်းႁေ ဢၼ်ယုတ်းဝၼ်း ယုတ်းၵၢၼ်ယုတ်းငၢၼ်းမႃး တိတ်းၶဝ်ၵေႃႈလႆႈမႃးႁဵၼ်း ၵေႃႈ ၼႆႉၵေႃႈပဵၼ်ဢၼ် ႁူပၢင်တႃလႅင်းမႃး ၵမ်ႈၽွင်ႈ ပွင်ႇဝႃႈႁဝ်းၵေႃႈတိုၵ်ႉ ၼႂ်းမိူင်းထႆးၵေႃႈတိုၵ်ႉၶတ်းၸႂ်ႁဵၼ်းႁူႉ ၵွပ်ႈပိူဝ်ႈဝႃႈမၢင်ၸိူဝ်းၵေႃႈလႆႈ မိူဝ်ႈယူႇမိူင်းႁဝ်းၵေႃႈဢမ်ႇမီးတိုဝ်ႉတၢင်းလႆႈႁဵၼ်း တႄႉတႄႉဝႃႈ ၵေႃႈပေႃးမႃးထိုင်မိူင်းပိူၼ်ႈၼႆ ႁဝ်းၵေႃႈဢမ်ႇႁူႉလိၵ်ႈ ဢမ်ႇႁူႉၵႂၢမ်းပိူၼ်ႈဝႃႈ ယၢင်ႇၸိူဝ်းၼႆႉ ၵမ်ႈၽွင်ႈၵေႃႈမီးတိုဝ်ႉတၢင်းလႆႈ ၶႂ်ႈမေႃလိၵ်ႈၶႄႇၵေႃႈ ႁဵၼ်းတီႈၼၼ်ႈ လိၵ်ႈၶႄႇ ၵႂၢမ်းၶႄႇ ဢင်းၵိတ်ႉ မၢၼ်ႈ ဢၼ်ၵမ်ႈၽွင်ႈၵေႃႈ ဢမ်ႇႁူႉၵႂၢမ်းမၢၼ်ႈၵေႃႈမီးၼႃႇ ပဵၼ်လုၵ်ႈတႆးႁဝ်း မၢင်ၸိူဝ်းဢၼ်ၵိူတ်ႇၼႂ်းမိူင်းထႆးၼႆႉၵေႃႈ ဢမ်ႇႁူႉၵႂၢမ်းမၢၼ်ႈၵေႃႈမီး။ ၵူၺ်းၵႃႈ မိူဝ်ႈယူႇၸွမ်းလႅၼ်လိၼ်ၸိူဝ်းၼႆႉ မၼ်းၵေႃႈထုၵ်ႇလႆႈၸႂ်ႉ ထုၵ်ႇလႆႈႁူႉယူႇ။ မိူၼ်ၼင်ႇတၢင်းမႄႈသွတ်ႇၼႆႉ မႄႈသၢႆၼႆႉ ၸိူဝ်းၼႆႉ မၼ်းၵေႃႈတိတ်းၵပ်းမၢၼ်ႈ တိတ်းၵပ်းမိူင်းတႆး မိူင်းယၢင်း မိူင်းမၢၼ်ႈၼႆႉၵေႃႈ ပိူင်လူင်မၼ်းၼႆႉ မိူင်းၵႂၢမ်းမၢၼ်ႈၼၼ်ႉၼေႃႈ ၶဝ်ၵေႃႈလႆႈႁဵၼ်းႁူႉဝႆႉ။ ယဝ်ႉၵေႃႈ ဢၼ်ၵေႃႈလီလႆႈၸူမ်းၶွပ်ႈၸႂ် သင်ႇၶၸဝ်ႈၶဝ် ၸဝ်ႈၽူႈၵွၼ်းဝတ်ႉသူၼ်တွၵ်ႇၵေႃႈလီ ယဝ်ႉၵေႃႈ ဢၼ်တီႈၸၼ်ႉၸွမ်ၸုလႃးလူင်းၵွၼ်းၼႆႉၵေႃႈလီ ယဝ်ႉၵေႃႈ ဢၼ်မႃးႁဵတ်းၶူးၼႆႉၵေႃႈ ၵမ်ႈၼမ်ပဵၼ် ရႁၢၼ်းသင်ႇၶၶဝ်ၸဝ်ႈၼေႃႈ သင်ႇၶၶဝ် ဢၼ်ၶဝ်ၵေႃႈလႆႈႁဵၼ်း ၼႂ်းမိူင်းထႆး လႆႈလုၵ်ႉမိူင်းတႆးႁဝ်းၼၼ်ႉၼႃႇ ၵမ်ႈၼမ်ၵေႃႈလုၵ်ႉမိူင်းတႆးမႃး လႆႈမႃးႁဵၼ်း တၢင်းၽၢႆႇလူၵ်ႈၽၢႆႇထမ်းႁေလႄႈ ၶဝ်ၵေႃႈၶိုၼ်းမႃးပဵၼ်ၶူးသွၼ်ပၼ်ၵူၼ်းႁဵတ်း ၵူၼ်းႁႅင်းၵၢၼ်ၶွင်ႁဝ်း ဢဝ်ၶၢဝ်းယၢမ်းၼၼ်ႉႁေမႃးၼႆၵေႃႈ ပဵၼ်ဢၼ်ယိၼ်းၸူမ်းၶွပ်ႈၸႂ်။ ဢၼ်ၼိုင်ႈတႄႉ ပေႃးႁဝ်းမႃးတူၺ်းၼႆ ႁဝ်းၼႆႉၼေႃႈ ၵၢၼ်ယူႇၵၢၼ်ၵိၼ်ႁဝ်းၵေႃႈလီ ၵၢၼ်ဢၼ်ႁဝ်း လႆႈတူင်ႇဝူင်းၶွင်ႁဝ်း ၸိူဝ်းၼႆႉ ၵမ်ႈၼမ်ၵမ်ႈၼမ်ၼႆႉ ဢၼ်ႁဝ်းၵႆႉႁၼ်မိူၼ်ယူႇ ၼိူဝ်ၾဵတ်ႉပုၵ်ႉၸိူဝ်းၼၼ်ႉၼႃႇ ႁဝ်းလၢတ်ႈသင် ႁဝ်းၵေႃႈဢမ်ႇၶဝ်ႈၵၼ်ၼႆပွၵ်ႈ ႁဝ်းဢုပ်ႇသင် ႁဝ်းၵေႃႈဢမ်ႇၶဝ်ႈၵၼ် ၵွပ်ႈပိူဝ်ႈတၢင်းႁူႉႁဝ်းၼႆႉ မၼ်းမႃးၼႂ်းပိူင်လိၵ်ႈပိူင်လၢႆး မၼ်းမႃးၼႂ်းပိူင်ဢၼ် ၼႂ်းၶွပ်ႇတူင်ႇၶွင်လူၵ်ႈၼႆႉၼေႃႈ။ မၼ်းမႃးပိူင်ဢၼ်ၸႂ်ႁဝ်း ၶႂ်ႈပဵၼ် ၶႂ်ႈလၢတ်ႈ ၶႂ်ႈႁဵတ်းဝႆႉ မၼ်းႁဵတ်းလႆႈ ဢမ်ႇႁဵတ်းလႆႈၼႆၵေႃႈ ႁဝ်းၵေႃႈ ဢၼ်လၢတ်ႈလႆႈ လႆႈလၢတ်ႈလႆႈ တိၵ်းတိၵ်းၵၼ်ၼႃႇ။ ၵွပ်ႈပိူဝ်ႈၼၼ် မၼ်းၸင်ႇမႃးပဵၼ်ၵႂၢမ်းထဵင်ၵၼ် ဢူၼ်ၵၼ် မေႃးၵၼ် ၼိူဝ်ဢွၼ်ႇလၢႆး ၸိူဝ်းၼႆႉ ဢၼ်ၼၼ်ႉၵေႃႈ ဢၼ်ၼိုင်ႈမၼ်း။ ပေႃးၵႂၢမ်းႁူႉ မိူၼ်ၼင်ႇၵၢၼ်ဢုပ်ႇၵၼ် ႁႃ ပိူၼ်ႈဝႃႈ ပဵၼ်ၵၢၼ်သိုဝ်ႇႁႃၵၼ် ၵဵဝ်ႇၵပ်းလွင်ႈၽွင်းၶဵဝ်ၸိူဝ်းၼႆႉ ႁဝ်းဢမ်ႇမီးၼၼ်ႉၼႃႇ။ ပေႃးႁဝ်းဢုပ်ႇၵၼ် ႁဝ်းဢွၵ်ႇတေႃးသ ဢမ်ႇ ပေႃးဢမ်ႇယွမ်းႁပ်ႉၵၼ်ၵေႃႈ တိုၼ်းဢမ်ႇယွမ်းႁပ်ႉဢၼ်ၼႆႉ ဢၢတ်ႈတေမႃးဢုပ်ႇ ၶိုၼ်းဢုပ်ႇၵၼ် တင်းၵေႃႈဢမ်ႇလႆႈဝႃႈ ပဵၼ်လႅတ်ႇမႃးၵေႃႈ ဢမ်ႇတဵမ်တၢၵ်ႇၶဝ်ႈ ပဵၼ်ၽြႃးပဵၼ်ၸဝ်ႈမႃးၵေႃႈ တေဢမ်ႇဝႆႈ ဢၼ်ၸိူဝ်းၼၼ်ႉ ႁဝ်းၵေႃႈၶႅၼ်ႇၵၼ်ထိုင်ၵၼ်ၼၼ်ႉ ၵွပ်ႈပိူဝ်ႈၸိူင်ႉၼၼ်ၼႃႇ။ ဢၼ်ၼၼ်ႉၵေႃႈ ပဵၼ်တိုဝ်ႉတၢင်းလီ ဢၼ်ႁဝ်းလႆႈမႃးႁဵၼ်းႁူႉလႄႈ မၼ်းမေႃထွမ်ႇ မေႃႁပ်ႉႁဵတ်ႇၽူၼ်ပိူၼ်ႈလႄႈ ႁဝ်းၵေႃႈမေႃလၢတ်ႈ ႁႂ်ႈမၼ်းပဵၼ်ႁဵတ်ႇပဵၼ်ၽူၼ် ယဝ်ႉၵေႃႈ ႁဝ်းၵေႃႈ တေမေႃႁပ်ႉ ဢၼ်ပိူၼ်ႈလၢတ်ႈမႃး တေၶဝ်ႈၸႂ်ၼိူဝ်ပိူၼ်ႈမႃးၼၼ်ႉၼႃႇ ၼႃႇ တေမေႃပွႆႇဝၢင်းပၼ်ၵၼ် ပွႆႇၽႃႈပၼ်ၵၼ် ၸိူင်ႉၼႆ မၼ်းၵေႃႈပဵၼ်လွင်ႈလီ။ ၵမ်းၼႆႉ ႁဝ်းဢၢႆႈၶၢတ်ႇသင်လႃႇၼႆ ပေႃးႁဝ်းမႃးတူၺ်းၼႆ ႁဝ်းႁဵတ်းၵၢၼ်မိူင်းၼႆႉ ၵၢၼ်ၸိူဝ်ႉၸၢတ်ႈႁဝ်းၼႆႉ ၵၢၼ်ၸိူဝ်ႉၸၢတ်ႈႁဝ်းၼႆႉ လၢႆၸုပ်ႈလၢႆပၢၼ်မႃး ထိုင်မႃး ဝၼ်းၸိူဝ်ႉၸၢတ်ႈ ဝၼ်းၸိုင်ႈတႆးႁဝ်းၵေႃႈ ဝၼ်းၸၢတ်ႈတႆးႁဝ်းၼႆႉ 79 ပီ ပေႃးမႃးၼပ်ႉသွၼ်ႇတူၺ်း တင်ႈတႄႇႁဝ်းၵေႃႇတင်ႈတပ်ႉသိုၵ်းၼုမ်ႇသိုၵ်းႁၢၼ်မႃးၼႆႉ ဢၼ်ပဵၼ်ၶွင်ႁဝ်းဝႃႈ ဢွၼ်ၼႃႈၼၼ်ႉ မၼ်းၵေႃႈမီးယူႇၵူၺ်း သိုၵ်းလႄႈ ဢၼ်ႁဝ်းဝႃႈ ဢၼ်မႃးပဵၼ်တင်ႈၶွင်ႁဝ်း တပ်ႉသိုၵ်းတႃႇၸိူဝ်ႉၸၢတ်ႈၸိုင်ႈတႆးတႄႉတႄႉၼႆႉ 1958 ၼၼ်ႉ တင်ႈတႄႇၼၼ်ႉမႃးၵေႃႈ မႃးထိုင်မိူဝ်ႈလဵဝ်ၵေႃႈ 60 ပီပၢႆၼေႃႈ။ ၵူၼ်းတႆး 60 ပီပၢႆၼႆႉ ႁဝ်းၵေႃႈဢမ်ႇလႆႈပဵၼ် ႁဝ်းၵေႃႈဢမ်ႇလႆႈတွၼ်ႈ လႆႈၸၢမ်ႇပူၺ်ႈ လွင်ႈၵတ်းယဵၼ် လွင်ႈငမ်းယဵၼ် မိူၼ်ၸိူင်ႉဝၢၼ်ႈပိူၼ်ႈမိူင်းပိူၼ်ႈႁဵတ်းဝွၵ်ႈၼၼ်ႉၼႃႇ မၼ်းယူႇၼႂ်းၵႄႈ လႄႈၵေႃႈပဵၼ်သိုၵ်းပဵၼ်သိူဝ် ပဵၼ်ၽိုၼ်းပဵၼ်ၾႆး ပဵၼ်တၢင်းတုၵ်ႉတၢင်းယၢၵ်ႈ ၵူႈပွၵ်ႈၼႆႉ မိူင်းတႆးပဵၼ်ၶဝ်ႈဢွၵ်ႇၼမ်သေပိူၼ်ႈ မိူင်းမၢၼ်ႈပေႃးလႆႈဢဝ်ၶၢႆဢွၵ်ႇပဵၼ်ထီႉၼိုင်ႈၼၼ်ႉၼႃႇ မိူင်းၶၢႆၶဝ်ႈဢွၵ်ႇၼၼ်ႉ ၵေႃႈမိူင်းတႆးၵေႃႈပဵၼ်ဢၼ်ၵၢၼ်ၽုၵ်ႇသွမ်ႈၶႅမ်ႉလႅပ်ႈလီသေပိူၼ်ႈၼႃႇ မၢၵ်ႇၶဝ်ႈတဝ်ႈၼမ်ႉၵေႃႈ ပူင်ႇၵိုၼ်းၼမ် မၢၵ်ႈၼမ်လိူဝ်ပိူၼ်ႈ ၵမ်းၼႆႉ ပေႃးဝၢႆးသေလႆႈလွတ်ႈၵွၼ်ႇၶေႃမႃးၼႆႉ မၼ်းဢီႈသင်ၵေႃႈ မၼ်းတူၵ်းတႅမ်ႇမႃးသဵင်ႈမူတ်း။ ဝၢႆးသေလႆႈလွတ်ႈလႅဝ်းၵွၼ်းၶေႃ မိူဝ်ႈပၢၼ်ၸဝ်ႈၾႃႉ မိူဝ်ႈပႆႇလႆႈလွတ်ႈလႅဝ်းၵွၼ်းၶေႃ မိူဝ်ႈတၵ်းယူႇတၢင်းတႂ်ႈ ပၢၼ်ဢိင်းၵလဵတ်ႈ ပၢၼ်ၼႃႈၽိူၵ်ႇ ၸိူဝ်းၼၼ်ႉ ႁဝ်းယင်းမီးလွင်ႈထၢင်ႇႁၢင်ႈလွတ်ႈလႅဝ်း ႁဝ်းႁဵတ်းသင်ၵေႃႈ ႁဵတ်းသင်ၵေႃႈ ႁဵတ်းလႆႈတဵမ်ထူၼ်ႈ။ ၵေႃႈပေႃးထိုင်လႆႈလွတ်ႈလႅဝ်းၵွၼ်းၶေႃမႃးၼႆ မၼ်းသမ်ႉလွတ်ႈလႅဝ်းၵမ်းၼႃႇ။ ႁဵတ်းသင်ၵေႃႈ တေလႆႈၶိုၼ်ႈ တေလႆႈတၢင်ႇ တေလႆႈလၢတ်ႈ တေလႆႈၸႅင်ႈ ႁဵတ်းၼႆ တီႈၵေႃႈ ၼၼ်ႉၵေႃႈ ဢၼ်ၼိုင်ႈ။ ယဝ်ႉၵေႃႈ မီးသိုၵ်းၶဝ်ႈမႃး ၼႂ်းထိုင်မႂ်းဝၢၼ်ႈၼႂ်းၶူင်ႇၼေႃႈ။ မိူဝ်ႈပၢၼ်ၸဝ်ႈၾႃႉၼႆႉ မၼ်းဢမ်ႇႁၼ်ၼႃႇ သိုၵ်းၸဝ်ႈၶဝ်ႈမႃး ၼႂ်းဝၢၼ်ႈၼႂ်းၶူင်ႇ မၼ်းမီး လိူဝ်သေဝႃႈ ပလိၵ်ႈၶွင်ၸဝ်ႈၾႃႉ ႁူမ်ႇလူမ်ႈၸဝ်ႈၾႃႉ မွၵ်ႈၵႃႈၼၼ်ႉၵူၺ်း။ ႁဵတ်းၼႆ ပေႃးဝႃႈ ဢမ်ႇမီးသိုၵ်းမီးသိူဝ်ၼႆၵေႃႈ ပွင်ႇဝႃႈ မိူင်းသုၵ်ႉသၵ်ႉၼၼ်ႉ ပဵၼ်မိူင်းၵတ်းယဵၼ်ၼႃႇ။ ပေႃးဝႃႈ မိူင်းသုၵ်ႉသၵ်ႉၼႆၵေႃႈ မၼ်းၵေႃႈ သိုၵ်းၵႂႃႇ ပေႃးၶဵဝ်ပေႃးလၢႆးၵႂႃႇသဵင်ႈၼၼ်ႉၼႃႇ။ ပေႃးဝႃႈၶႃႈ မိူင်းသုၵ်ႉ ဝၢၼ်ႈမိူင်းသုၵ်ႉသၵ်ႉၵေႃႈ ၸိူင်ႉၼႆၵေႃႈ မႃးမီးၼႂ်းဝၢၼ်ႈၼႂ်းၶူင်ႇ မႃးမီးယူႇၸွမ်းၵူၼ်းဝၢၼ်ႈၵူၼ်းႁိူၼ်း ၼႆႉ ၵမ်းၼႆႉ ၵၢၼ်ၸိူဝ်ႉၸၢတ်ႈႁဝ်းၵေႃႈ တင်ႈတႄႇ ႁဝ်းမီးၵွင်တပ်ႉ ၼုမ်ႇသိုၵ်းႁၢၼ် ႁဵတ်းၵၢၼ်ၵွၼ်းၶေႃၼႆႉ ႁဝ်းမီးမႃးတင်ႈတႄႇ မိူဝ်ႈ 1958 ယဝ်ႉၼႆႉၵေႃႈ လၢႆးႁဵတ်းလၢႆးသၢင်ႈႁဝ်းၵေႃႈ ပႆႇၶဝ်ႈပိူင်တင်ႈတႄႇ 58 59 မႃးၵေႃႈ ၶိုၼ်းယၢႆႈၵၼ် 58 လႆႈတိုၼ်ႇၵၼ်ၶဝ်ႈထိူၼ်ႇ ယိပ်းၵွင်ႈယိပ်းလၢပ်ႇယိပ်းလႅဝ်း တႃႇတေလိုပ်ႈတိုၵ်း လိုပ်ႈၽေႃႈ ၽူႈပူၼ်ႉပႅၼ်လႅၼ်လိၼ်ၼႆႉ ႁဝ်းၵေႃႈမီးၸႂ်ႁၵ်ႉၸိူဝ်ႉၸၢတ်ႈၵၼ်ၵူႈၵေႃႉ ပေႃးတေထၢမ်ႁႃ လွင်ႈႁၵ်ႉၸၢတ်ႈၼႆႉ လွင်ႈႁၵ်ႉၸိူဝ်ႉႁၵ်ႉၶိူဝ်းၼႆႉ ၽႂ်ၵေႃႈဢမ်ႇၵၢၼ်ႉၽႂ်ၼၼ်ႉမၼ်း ၽႂ်ၵေႃႈမီးၵူႈၵေႃႉ။ ဢေႃႈၶႃႈ။ ၵမ်းၼႆႉ ပေႃးဝႃႈႁဝ်းယူႇမႃးတင်ႈတႄႇ 58 ၼႆႉ ၵမ်းၼႆႉ ဢၼ်ၵႂႃႇယူႇၼႂ်းၶွမ်ႇမိဝ်ႇၼိတ်ႉ ဢၼ်ႁဵတ်းၵၢၼ်ၶွမ်ႇမိဝ်ႇၼိတ်ႉလႄႈ မိူၼ်ၼင်ႇၸဝ်ႈၵွၼ်းၸိူင်းၶဝ်ၼႆႉ ဢွၼ်တၢင်းၶဝ်ယူႇၼႂ်းတပ်ႉၶွမ်ႇမိဝ်ႇၼိတ်ႉၼၼ်ႉၼႃႇ ၶဝ်ၵေႃႈၶိုၼ်း ၶဝ်ႁၼ်ထိုင်ဝႃႈ မိူဝ်ႈၽွင်းၶွမ်ႇမိဝ်ႇၼိတ်ႉႁိူင်းၼႆႉ ၶဝ်ႁၼ်ထိုင်ဝႃႈ တႃႇတေပူတ်းပွႆႇဢဝ်ဝၢၼ်ႈမိူင်းၵွၼ်းၶေႃလႆႈၼႆႉ လၢႆးၶွမ်ႇမိဝ်ႇၼိတ်ႉၽဵင်ႇပဵင်းၵၼ် လၢႆးၽဵင်ႇပဵင်းၼႆႉ ၵူၺ်းလၢႆးၽဵင်ႇပဵင်းၼႆႉ ၽဵင်ႇပဵင်းၵၼ် သုၼ်ႇပိူၼ်ႈၼမ်ၵေႃႈ ပိူၼ်ႈၵေႃႈၼမ်သေႁဝ်း သုၼ်ႇႁဝ်းဢေႇလႄႈ ႁဝ်းၵေႃႈတေပုတ်းတိုၼ်းသေပိူၼ်ႈၼၼ်ႉၼႃႇ။ ပေႃးမႃးတူၺ်း ၵမ်းၼႆႉ ပေႃးႁဝ်းမႃးတူၺ်း ၵမ်းၼႆႉ မႃးတင်ႈတႄႇၼၼ်ႉၵေႃႈ 1969 မႃး ၸဝ်ႈၵွၼ်းၸိူင်းၵေႃႈ ဢွၵ်ႇမႃးလႄႈ မႃးၵေႃႇတင်ႈ တပ်ႉသိုၵ်းလုၵ်ႉၽိုၼ်ႉ ၵေႃႈၽွမ်ႉႁူမ်ႈလုၵ်ႉၽိုၼ်ႉၸိုင်ႈတႆးၼႆႉ ၶိုၼ်ႈမႃးၼေႃႈ SCYA ၼၼ်ႉ ၵေႃႈမီးဢဝ်လၵ်းၼမ်း ၼွၵ်ႈၸၢၵ်ႇလိူဝ်သေ လၵ်းၼမ်းၵၢၼ်ဢဝ်မိူင်းၵွၼ်းၶေႃယဝ်ႉၼႆ ႁဝ်းၵေႃႈမီးၵၢၼ်ၼမ်းတၢင်းလူၺ်ႈ သိၼ်လထမ်း။ ၵူၺ်းၵႃႈ ဢွၼ်ၼႃႈၼၼ်ႉၼႆႉ ၸဵမ်မိူဝ်ႈ 1947 ၼၼ်ႉ တႃႇတေဢဝ်ၵွၼ်းၶေႃၼၼ်ႉၼႆႉ ႁဝ်းၵေႃႈၸႂ်ႉလၵ်းၼမ်း ၸႂ်ႉလၵ်းၼမ်း တႃႇတေမိူင်းၵွၼ်းၶေႃၼႆႉသေတႃႉၵေႃႈ ၵၢၼ်ၼမ်းတၢင်းႁဝ်းၼႆႉ ၸႂ်ႉလွင်ႈသၸ်ႉၸႃႇ သၸ်ႉၸႃႇထမ်း ႁဝ်းၸႂ်ႉသၸ်ႉၸႃႇထမ်း ႁဝ်းယွၼ်ႉပိူဝ်ႈႁဝ်းၸႂ်ႉသၸ်ႉၸႃႇထမ်းၼၼ်ႉ မၢၼ်ႈသမ်ႉၸႂ်ႉသၸ်ႉၸႃႇထမ်းၼၼ်ႉၼႃႇ မၢၼ်ႈသမ်ႉၸႂ်ႉၵၢၼ်ဢသၸ်ႉၸႃႇ မၼ်းဢသၸ်ႉၸႃႇ မၼ်းဝႃႈ ၶဝ်လႆႈပႂ်ႉဝႅၼ် ပႂ်ႉပႅတ်ႉ ပႂ်ႉလႅၼ်ႁဝ်းတႃႇသေႇ ပႂ်ႉပႅတ်ႉ ပႂ်ႉၵူင်းႁဝ်းတႃႇသေႇ ႁဝ်းသမ်ႉဢဝ်သၸ်ႉၸႃႇ ပဵၵ်ႉသမ်ႉမီးလီၶူမ်ႈမၢႆပၢင်လူင်ၼႆႉၵေႃႈ လီၶူမ်ႈမၢႆပၢင်လူင်ၼႆႉ ႁဝ်းၵူၺ်းလႃႇယွမ်းႁပ်ႉ မၢၼ်ႈသမ်ႉယွမ်းႁပ်ႉ မၢၼ်ႈယွမ်းႁပ်ႉ ၸဝ်ႈၶဝ်ဝႆႉၵႃႈၶၼ်မၼ်းၵေႃႈ ႁဝ်းဝႆႉၼမ်ႉၼၵ်းမၼ်းၼၼ်ႉၼႃႇ ၶဝ်ႁဵတ်းႁႂ်ႈႁဝ်းယွမ်းႁပ်ႉပႆလႄႈ ပေႃးဝႃႈၵၢၼ်ၼမ်းတၢင်းႁဝ်းလူၺ်ႈ ဢၼ်သၸ်ႉၸႃႇ ၼမ်းတၢင်းႁဝ်းၼႆႉ ႁဝ်းဢဝ်သၸ်ႉၸႃႇၼမ်းတၢင်းမႃးၼႆႉ မၼ်းၵေႃႈထိုင်တီႈသုတ်းထၢႆႉ မၼ်းၵေႃႈၼေႇဝိၼ်းမႃးၽဵဝ်ႈပႅတ်ႈ မိူဝ်ႈ 1962 ၼၼ်ႉၼႆႉၵေႃႈ မၼ်းၵေႃႈ ၶေႃႈၵိၼ်ၵႅၼ်ႇႁဝ်းၵေႃႈပွင်ႇ လူႉလႅဝ်ပႅတ်ႈ သိုၵ်းထုၵ်ႇသိုၵ်းပႅတ်ႈၼႆၵေႃႈ ပွင်ႇဝႃႈ သၸ်ႉၸႃႇထမ်းဢၼ်ႁဝ်းမီးယူႇၼၼ်ႉ ဢၼ်ႁဝ်းဢဝ်မႃးၼမ်း ဢၼ်ႁဝ်းဢဝ်ပူသိူဝ်ႇတၢင်း ၼမ်းပဵၼ်သဵၼ်ႈတၢင်းႁဝ်းၼၼ်ႉ မၼ်းၵေႃႈ ပွင်ႇဝႃႈၵၢၼ်ပိူၼ်ႈၼၼ်ႉ ၵမ်းၼႆႉ တီႈတႄႉၼႆႉ ဢမ်ႇလီမီးႁႃႉ သၸ်ႉၸႃႇထမ်းၼႆႉ ဢမ်ႇၸႂ်ႈ။ မၼ်းၵေႃႈထုၵ်ႇလီမီး ၵူၼ်းႁဝ်းၼႆႉ ထုၵ်ႇလီမီးသၸ်ႉၸႃႇ ထုၵ်ႇလီမီးသၸ်ႉၸႃႇၵၼ်ၵူႈၵေႃႉၼၼ်ႉ။ ၵူၼ်းႁဝ်းဢမ်ႇမီးသၸ်ႉၸႃႇၼႆ ႁဝ်းၵေႃႈတေဢမ်ႇၶိုၼ်ႈယႂ်ႇလႆႈ။ ၵူၺ်းၵႃႈ ဢၼ်ၼႆႉ ႁဝ်းသၸ်ႉၸႃႇၼႆႉ မၼ်းၵေႃႈၸႂ်ႉၸွမ်းၽူႈၶဵၼ်ၼႆႉ မၼ်းဢမ်ႇလႆႈ။ ၵူၺ်းၵႃႈ ပေႃးႁဝ်းမႃးတူၺ်းၼႂ်းပၢၼ် မိူဝ်ႈၵူႈပွၵ်ႈၼႃႇ ပိူၼ်ႈမီးသၸ်ႉၸႃႇတႄႉ တေႃႈၼင်ႇဝႃႈ တေယၢမ်ႈယိၼ်းႁူၺ် တေမႃးၸူၼ်ႁဝ်း မႃးယၢင်ႇၼႆ ပၸ်ႉၸုပႃႇလႃႇပႃႇလႅဝ် ႁဝ်းမႃးၸူၼ်ၸိူဝ်း တေမႃးၸူၼ်ၼႆ လၢတ်ႈသိုဝ်ႈသိုဝ်ႈၼၼ်ႉ။ ဢေႃႈၶႃႈ။ ပေႃးတေမႃးၸူၼ်ၵေႃႈ မႃးမၢင်ၵၼ်တူၺ်းၼႆ ၽႂ်ပေႉၵေႃႈ ပေႃးပေႉၵေႃႈ ဢဝ်ၵႂႃႇလႆႈၼၼ်ႉၼႃႇ။ ၶဝ်မႃးထိုင်ၶၼၢတ်ႈၼၼ်ႉ ၼၼ်ႉသၸ်ႉၸႃႇထမ်းၼၼ်ႉၼႃႇ။ တႃႉတၢႆၵၼ်ၵေႃႈ မၼ်းၸႂ်ႈဝႃႈ ဢဝ်လၢႆးပေႉၵၼ် ဝွၵ်းၵၼ် ၵူင်းၵၼ် လႅၼ်ၵၼ် ၸိူင်ႉၼၼ် ၶဝ်ပဵၼ်ၽႅၼ်ၼၼ်ႉ။ တႄႉတႆးႁဝ်းၵေႃႈ ယင်းတိုၵ်ႉ မိူဝ်ႈ 1947 ၼႃႇ ႁဝ်းၵေႃႈဢဝ်လိၵ်ႈမၢႆ လိၵ်ႈၶေႃႈမၢႆပၢင်လူင် ဝႆႉပဵၼ်ၵႅၼ်လၵ်းမၼ်းၼႆႉၵေႃႈ ႁဝ်းၸႂ်ႉတိုဝ်းသၸ်ႉၸႃႇထမ်း။ ၵေႃႈမႃးထိုင်မႃး ပၢၼ်ၸဝ်ႈၵွၼ်းၸိူင်း မိူဝ်ႈ 1969 ၼၼ်ႉၵေႃႈ မၼ်းၸဝ်ႈသမ်ႉ ၵွပ်ႈပိူဝ်ႈဝႃႈ ဢၼ်ၼိုင်ႈၵေႃႈ လုၵ်ႉၶွမ်ႇမိဝ်ႇၼိတ်ႉမႃးႁေ ယဝ်ႉၵေႃႈ ၽွင်းၼၼ်ႉၵေႃႈ ၶွမ်ႇမိဝ်ႇၼိတ်ႉသမ်ႉႁႅင်းႁေ သၢၼ်ၶတ်းၶွမ်ႇမိဝ်ႇၼိတ်ႉၼၼ်ႉၼႃႇ၊ မိူင်းထႆးၵေႃႈ သၢၼ်ၶတ်းၶွမ်ႇမိဝ်ႇၼိတ်ႉ။ ၵမ်းၼႆႉ မိူဝ်ႈၸဝ်ႈၵွၼ်းၸိူင်း မႃးတင်ႈတီႈပၢင်မႂ်ႇသုင်ၼေႃႈ ငဝ်ႈငုၼ်းတီႈပၢင်မႂ်ႇသုင် ၼႂ်းဢိူင်ႇမိူင်းတေႃႉ ၸႄႈဝဵင်းမိူင်းတူၼ် တႄႇလဵဝ်တႄႉ ပဵၼ်ၸႄႈတွၼ်ႈမိူင်းသၢတ်ႇၵွၼ်ႇၼေႃႈ၊ မိူဝ်ႈၵူႈပွၵ်ႈတႄႉ ယူႇၼႂ်းၸႄႈတွၼ်ႈၵဵင်းတုင်ၼၼ်ႉ။ ၵေႃႈမၼ်းၸဝ်ႈၵေႃႈ ဢိင်လူၺ်ႈ ဢဝ်ၽြႃးတြႃး ဢဝ်သိၼ်လထမ်းၼႆႉ ၼမ်းတၢင်း ၼွၵ်ႈလိူဝ်သေ လၵ်းၼမ်းၶွင်ႁဝ်း ဢၼ်မီးယဝ်ႉၼၼ်ႉ သမ်ႉဢဝ်ၵၢၼ်ၼမ်းတၢင်းၼႆႉ ဢဝ်သိၼ်လထမ်းၼႆႉ ၼမ်းတၢင်း ႁႂ်ႈဢၼ်ၼိုင်ႈၵေႃႈ ၵမ်းၼႆႉ လၢႆဝႃႈ ပိူၼ်ႈၸင်ႇဝႃႈ ၸဝ်ႈၵွၼ်းၸိူင်းၼႆႉ ပဵၼ်ၵူၼ်းၽြႃးတြႃး။ ပေႃးဢဝ်ၵၢၼ်ၼမ်း ဢဝ်သိၼ်လထမ်း ၼမ်းတၢင်းၼႆႉ သိၼ်လထမ်းၵေႃႈ ပုၼ်ႈတႃႇတူဝ်ႁဝ်း ပုၼ်ႈမီး ႁဝ်းမီးၵတိသၸ်ႉၸႃႇ တေႃႇၵူၼ်းမိူင်းႁဝ်း၊ ႁဝ်းႁၵ်ႉပူၵ်းပွင်ၵူၼ်းမိူင်းႁဝ်း လူၺ်ႈသိၼ်လထမ်း၊ ဢမ်ႇပေႉၵိၼ် ဢမ်ႇၶႃႈႁႅမ် ဢမ်ႇတဵၵ်းတဵင် ဢမ်ႇပေႉၵိၼ်ၵူၼ်းဝၢၼ်ႈၵူၼ်းမိူင်းဝႃႈ ၸွႆႈထႅမ်လူလႄၵူၼ်းမိူင်းဝႃႈ ၸိူဝ်းၼၼ်ႉ မၼ်းပဵၼ်ၵၢၼ်ၼမ်းလူၺ်ႈသိၼ်လထမ်းၼၼ်ႉ။ ၽိူဝ်ႇ ဢၼ်ၼၼ်ႉၵေႃႈ ၽိူဝ်ႇမႃး ပေႃးမႃးတူၺ်းၼႆႉ ၵေႃႈပေႃးမႃးၸႂ်ႉတေႃႇၽူႈၶဵၼ်ၼေႃႈ၊ ၽူႈၶဵၼ်ၼေႃႈ သမ်ႉဢမ်ႇမီးသိၼ်မီးထမ်း ဢမ်ႇသူၼ်ၸႂ် ၶႃႈႁႅမ်ဢဝ်တၢႆ ၶႃႈႁႅမ်ဢဝ်တၢႆယၢင်ႇလဵဝ် ပိူဝ်ႈပူၼ်ႉပဵၼ်လူလႄၵၼ်ႉၸၼ် လူလၢႆၵၼ်ႉၸၼ်ဝႃႈ ယၢင်ႇႁဵတ်းၵူႈမိူၵ်ႈတင်းမိူၵ်ႈတင်းလိူင်ႈ ႁဵတ်းၵူႈလၢႆးၼၼ်ႉၼႃႇ။ ၵူၺ်းၵႃႈ ဢၼ်ၼႆႉၵေႃႈ ႁဝ်းၵေႃႈ ပႆႇသဵၼ်ႈတၢင်းၵၢၼ်ႁၵ်ႉၸိူဝ်ႉၸၢတ်ႈႁဝ်းၼၼ်ႉ ပႆႇထိုင်တီႈယွတ်ႈ ႁွတ်ႈတီႈပၢႆလႆႈ။ ၵမ်းၼႆႉတႄႉ ဝၢႆးသေ ၸဝ်ႈၵွၼ်းၸိူင်းၼႆႉ မီးလၵ်းၼမ်းၵၢၼ်ဢွၼ်ႇလွင်ႈၽွမ်ႉၵၼ်ၼႆၵေႃႈ ႁႂ်ႈတပ်ႉသိုၵ်းၸိုင်ႈတႆးႁဝ်းၼႆႉ တပ်ႉသိုၵ်းတႆးႁဝ်းၼႆႉ မႃးႁွမ်ၽွမ်ႉၵၼ်သဵင်ႈသဵင်ႈ ႁႂ်ႈပဵၼ်ဢၼ်ၼိုင်ႈဢၼ်လဵဝ်ၵၼ်ၼႆႉ ပိူဝ်ႈတႃႇ ဢဵၼ်ႁႅင်းတေယႂ်ႇ။ ပေႃးဢဵၼ်ႁႅင်းယႂ်ႇၵေႃႈ ႁဝ်းၸင်ႇတေတိုၵ်းပေႉ ႁဝ်းၸင်ႇတေတိုၵ်းၽူႈၶဵၼ်ႁဝ်းလႆႈၼႆႉ ယုမ်ႇယမ်ဝႃႈၸိူင်ႉၼၼ်ၼႆႉ ထိုင်မႃး 1984 1983 မၼ်းၸဝ်ႈၵေႃႈ ပိုၼ်ၽၢဝ်ႇ ႁွင်ႉလွင်ႈၽွမ်ႉႁူမ်ႈ တပ်ႉသိုၵ်းဢၼ်မီးယူႇၼႂ်းမိူင်းတႆးၼၼ်ႉၼႆႉ ၵူႈၸုမ်း ထိုင်မႃး 84 ၵေႃႈ မၼ်းမီး တပ်ႉသိုၵ်း ၶွင် SSA တပ်ႉၸုမ်းသွင် ၼႂ်းဢၼ်ၸဝ်ႈၸၢမ်ႇမႂ်ႇၶဝ် ဢွၼ်ႁူဝ်ၼၼ်ႉၵေႃႈ မႃးၶဝ်ႈႁူမ်ႈၸွမ်း SURA ဢၼ်ၸဝ်ႈၵွၼ်းၸိူင်း ဢွၼ်ႁူဝ်ၼၼ်ႉၵေႃႈ ၶိုၼ်းလၢႆႈၸိုဝ်ႈ ႁႂ်ႈမၼ်းပေႃးႁပ်ႉလႆႈတင်းသွင်ၽၢႆႇၼၼ်ႉ ဢမ်ႇၸႂ်ႈ SURA ဢမ်ႇၸႂ်ႈ SSA ၼႆ မႃးပဵၼ် TRC TRA ၶွင်ႇသီႇၸိုင်ႈတႆး ၶွင်ႇသီႇတပ်ႉသိုၵ်းၸိုင်ႈတႆး ၶွင်ႇသီႇၸိုင်ႈတႆးၼႆႉၵေႃႈ မႃးပဵၼ်ၼၼ်ႉၼႆ 1984 ၼၼ်ႉ မၼ်းၸဝ်ႈၵေႃႈ ၶတ်းၸႂ်ႁဵတ်းလႆႈမႃး တေႃႇထိုင် ၵၢၼ်ၽွမ်ႉႁူမ်ႈၵေႃႈ ၵိူတ်ႇၶိုၼ်ႈမႃးလူၺ်ႈ ဢၼ်ၶေႃႈဢဵၼ်ၼၼ်ႉမၼ်းၸဝ်ႈ။ ၵေႃႈမႃးထိုင်မႃး 85 ၼႆႉ ၶုၼ်သႃႇၵေႃႈ ႁၼ်လီ ၶႂ်ႈၶဝ်ႈႁူမ်ႈၸွမ်းၼၼ်ႉၼႃႇ ၶုၼ်သႃႇၵေႃႈ ၸင်ႇဝႃႈ မႃးယွၼ်းၶဝ်ႈႁူမ်ႈၸွမ်းႁေ ၸင်ႇဝႃႈပဵၼ် ဢဝ်မႃးၵမ်းၼႆႉ ၶိုၼ်းမႃးလႅၵ်ႈလၢႆႈပဵၼ် မိူင်းတႆး တပ်ႉသိုၵ်းမိူင်းတႆး တပ်ႉသိုၵ်းမိူင်းတႆး မိူင်းတႆးဢႃႇမီႇ MTA။ ၵမ်းၼႆႉ ၶုၼ်သႃႇသမ်ႉ ၸႂ်ႉလၢႆးယၢင်ႇၼႆႉ ၸႂ်ႉလၢႆးငိုၼ်းလႄႈ ဢဵၼ်ႁႅင်းၼမ်းတၢင်း။ ၶႃႈ။ ဢဝ်ဢဵၼ်ႁႅင်းႁေ လၢႆးမၢၵ်ႈငိုၼ်း ပေႃးဢမ်ႇမီးငိုၼ်းလႆႈ ပေႃးဢမ်ႇမီးဢဵၼ်ႁႅင်းလႆႈၼႆ ၶုၼ်သႃႇလႆႈလၢႆဝႃႈ ၵဵပ်းသိုၵ်း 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 လႆႈပၢၼ်ၶုၼ်သႃႇၼႆႉ ၵဵပ်းသိုၵ်း ၵဵပ်းသိုၵ်း ယဝ်ႉၵေႃႈ ငိုၼ်းၼႆႉ ႁႃ တိုၼ်းလႆႈႁႃၸိုဝ်ႈၵေႃႈယဝ်ႉ လႆႈၸိုဝ်ႈၵေႃႈယဝ်ႉၼႆ ပေႃးလႆႈၸိုဝ်ႈဝႃႈပဵၼ်ၶုၼ်ႁေႃၶမ်းယႃႈၾိၼ်ႇၵွၼ်ႇၼႃႇ။ ဢၼ်ၼၼ်ႉၵေႃႈ ၵၢၼ်ဢဝ်ငိုၼ်းႁေ ၼမ်းတၢင်း ႁဝ်းၸႂ်ႉမႃးၼႂ်းၶၢဝ်း ၼႂ်းသၢမ်ဢၼ်ယၢင်ႇၼႆႉ ဢဝ်သၸ်ႉၸႃႇႁေ ၼမ်းတၢင်း မိူဝ်ႈပၢၼ်ၸဝ်ႈၾႃႉ၊ ဢဝ်သိၼ်လထမ်းႁေ ၼမ်းတၢင်း မိူဝ်ႈပၢၼ်ၸဝ်ႈၵွၼ်းၸိူင်း၊ ဢဝ်ၵၢၼ်ငိုၼ်းႁေ ၼမ်းတၢင်း ပၢၼ် MTA ၸိူဝ်းၼႆႉ မႃး မၼ်းၵေႃႈ ထိုင်တီႈယွတ်ႈႁွတ်ႈတီႈပၢႆ ပႆႇလႆႈ မိူင်းတႆးၵွၼ်းၶေႃၵူၺ်း ဢမ်ႇၵႃး ၵူၼ်းမိူင်းတႆးၵေႃႈ ပႆႇပူၼ်ႉတုၵ်ႉလႆႈ။ ပေႃးမႃးတူၺ်းၼႆႉ ႁဝ်း မၼ်းလီဢႃႈၼႆႉ မၼ်းၸႂ်ႈလီယူႇ ၵူၺ်းၵႃႈ ႁဝ်းတေၸႂ်ႉဢၼ်လႂ်ဢၼ်ၼိုင်ႈၵူၺ်းၼၼ်ႉ မၼ်းပႆႇပဵင်းပေႃးၼၼ်ႉၼႃႇ။ ဢေႃႈၶႃႈ။ ႁဝ်းထုၵ်ႇလႆႈမီးလၢႆယၢင်ႇ ႁဝ်းၶၢတ်ႇယၢင်ႇၼႆ ပေႃးၼၼ်ႉ ၵေႃႈ ၵေႃႈမိူၼ်ထိုင်မႃးပၢၼ်မိူဝ်ႈလဵဝ် ႁဝ်းမုင်ႈမွင်းဝႃႈ ၼေႃႇတႅၼ်းၶိူဝ်း ၼေႃႇတႅၼ်းၶိူဝ်းၼႆႉ တေၵႂႃႇဢဝ်ၼေႃႇတီႈလႂ်မႃး ပေႃးႁဝ်းဢမ်ႇၵမ်ႉထႅမ်ပၼ်တၢင်းႁူႉ လႄႈ ပူၵ်းပွင်ပၼ် ၵၢၼ်သၢင်ႈမၼုတ်ႉၼႆႉ မၼ်း ၵၢၼ်သၢင်ႈၵူၼ်းၼုမ်ႇတႆးႁဝ်းၶိုၼ်ႈမႃးၼၼ်ႉ ႁဝ်းတေလႆႈသၢင်ႈမၼ်းၼႃႇ။ မၼ်းဢမ်ႇၸႂ်ႈၵိူတ်ႇမႃးႁူင်းၵူၺ်း ၼေႃႇဢၼ်ဢွၵ်ႇမႃးႁူင်းၵူၺ်း မၼ်းၵေႃႈမႃးပဵၼ်ၼေႃႇသူမ်ႈ မႃးပဵၼ်ၼေႃႇသူမ်ႈ ၼေႃႇတူမ်ႈၵပ်းၼမ်ႉၽိတ်ႉ ၼေႃႇၸေႃး ယၢင်ႇၸိူဝ်းၼႆႉၵူၺ်းဢႃႈ။ ပေႃးႁဝ်းဢမ်ႇလုမ်းလႃးမၼ်း ပေႃးႁဝ်းဢမ်ႇႁဵတ်းႁႂ်ႈမၼ်းမီးၵႃႈၶၼ် မၼ်းတေမႃးႁဵတ်းပဵၼ်ၼေႃႇတႅၼ်းၶိူဝ်းလႆႈၼႃႇ။ ၵူႈဝၼ်းၼႆႉ ႁဝ်းၶၢတ်ႇၸိူင်ႉၼၼ်ၼႃႇ ႁဝ်းၶၢတ်ႇပိၺ်ႇၺႃႇ ႁဝ်းၶၢတ်ႇပိၺ်ႇၺႃႇ ႁဝ်းၶၢတ်ႇတၢင်းႁူႉ ႁဝ်းၶၢတ်ႇ ႁဝ်းဢိုပ်းလွင်ႈ မီးတိုဝ်ႉတၢင်းဢၼ်တႃႇတေႁဵၼ်းႁႃၵႂၢမ်းႁူႉ မိူၼ်ၸိူင်ႉ လႄႈ ပေႃးမႃးတူၺ်းဝၢၼ်ႈပိူၼ်ႈမိူင်းပိူၼ်ႈၼႆႉ ပိူၼ်ႈတေမီးၶွမ်ႇပၼီႇႁႃႉ ပိူၼ်ႈတေမီးႁူင်းၵၢၼ်ႁႃႉ ၸဝ်ႈၶွင်ႁူင်းၵၢၼ်ၼႃႇ ၶွမ်ႇပၼီႇၼႃႇ ယဝ်ႉၵေႃႈ လူင်ပွင်ၸိုင်ႈႁႃႉ ၸိူဝ်းၼႆႉ ပိူၼ်ႈတေလိူၵ်ႈဢဝ်ၵူၼ်းၶႅၼ်ႇၶႅၼ်ႇၼႆႉ သူင်ႇႁဵၼ်း ပၼ်ၵႃႈၸႂ်ႉၸၢႆႇ ဢွၵ်ႇပၼ်ၵႃႈၸႂ်ႉၸၢႆႇ ၵႃႈႁဵၼ်းၶဝ်။ ပေႃးၶဝ်ယဝ်ႉမႃးၼႆႉ ၶဝ်တေလႆႈမႃးႁဵတ်းၵၢၼ်ပၼ်ၶိုၼ်း။ ပေႃးလုၵ်ႉတီႈၶွမ်ႇပၼီႇၵႂႃႇၵေႃႈ မႃးႁဵတ်းၶိုၼ်းၵၢၼ်ပၼ်ၶွမ်ႇပၼီႇ 2 ပီၼႆႉ 3 ပီၼႆႉ 5 ပီၼႆႉ ၵႃႈၼၼ်ႉၵူၺ်း။ ပေႃးယဝ်ႉၵေႃႈ ၶႂ်ႈႁဵတ်းတေႃႇထႅင်ႈၵေႃႈလႆႈ ဢမ်ႇႁဵတ်းၵေႃႈလႆႈ ၼၼ်ႉၵေႃႈႁဵတ်းတီႈတၢင်ႇတီႈၵေႃႈလႆႈ။ ႁဵတ်းၵၢၼ်လူင်ပွင်ၸိုင်ႈၼႆႉၵေႃႈမိူၼ်ၵၼ် ဢၼ်လူင်ပွင်ၸိုင်ႈၵမ်ႉထႅမ်ပၼ်တိုၼ်းၵၢၼ်သိုၵ်းသႃ ၵၢၼ်ႁဵၼ်းႁူႉၸိူဝ်းၼၼ်ႉၵေႃႈ ပေႃးမၼ်းႁဵတ်းပွင်ၵႂႃႇယဝ်ႉ ယဝ်ႉႁူင်းႁဵၼ်းယဝ်ႉၼႆၵေႃႈ မႃးႁဵတ်းပၼ် မႃးႁဵတ်းၵၢၼ်လူင်ပွင်ၸိုင်ႈမၼ်းၶိုၼ်း 2 ပီၼႆႉ 3 ပီ 5 ပီ ပေႃးယဝ်ႉၵေႃႈ ၶႂ်ႈဢွၵ်ႇၵေႃႈလႆႈ။ ဢမ်ႇဝႃႈႁူင်းငၢၼ်း ဢမ်ႇဝႃႈႁူင်းၵၢၼ် ၵေႃႈလႄႈ ပေႃးဝႃႈမၼ်းၼႂ်းၸုမ်းတႆးႁဝ်း ပေႃးမႃးတူၺ်းမိူဝ်ႈတင်ႈတႄႇသၢမ်ၸုမ်းၼၼ်ႉ မႃးၸိူင်ႉၼၼ် မၼ်းၵေႃႈယႂ်ႇၼၼ်ႉၼႃႇ SURA ၸဝ်ႈၵွၼ်းၸိူင်း ဢၼ်ဝႃႈၼၼ်ႉ ႁဝ်းဢဝ် ႁဝ်းဢမ်ႇၵမ်ႉထႅမ်ပၼ်လုၵ်ႈဢွၼ်ႇႁဝ်း ႁႂ်ႈလႆႈၵႂႃႇႁဵၼ်းမိူင်းၼွၵ်ႈမိူင်းၼႃး ဢမ်ႇလႆႈၵႂႃႇႁဵၼ်းၼႆ လႆႈၶိုၼ်းမႃးပူၵ်းပွင်ပၼ်ၶိုၼ်း။ ထႅင်ႈဢၼ်ၼႆႉ မၼ်းၵေႃႈၸၢင်ႈမီး ၸၢင်ႈပဵၼ် ၸၢင်ႈၵႆႉပဵၼ်ၼႆႉ မီးၵူၼ်းလူင်ၼႆလႃႇ ဢၼ်ၶဝ်မီးငိုၼ်းၵူၺ်း သူင်ႇလုၵ်ႈ ပၼ်လုၵ်ႈၶဝ် လၢၼ်ၶဝ်ႁဵၼ်းၵူၺ်း။ ဢၼ်ၵူၼ်းဝၢၼ်ႈၵူၼ်းမိူင်းၼႆႉ မၼ်းၶႅၼ်ႇ မၼ်းဢွၵ်းဢေႃ မၼ်းလီၼႆၵေႃႈ ႁဝ်းၵေႃႈဢမ်ႇၵႂႃႇၵမ်ႉထႅမ်မၼ်း၊ ႁဝ်းၵေႃႈဢမ်ႇၵႂႃႇပၼ်ႁႅင်း ႁဝ်းၵေႃႈဢမ်ႇၵႂႃႇပူၵ်းပွင်မၼ်းၼႆ မၼ်းၵေႃႈတေၵႂႃႇထႅင်ႈဢဝ် မၼ်းၵေႃႈတိုၵ်ႉၵၼ်ဝႆႉ ဢွၵ်းဢေႃမၼ်းလီၵေႃႈ ပေႃးဢမ်ႇမီးဢၼ်သီဢၼ်ပွတ်ႈမၼ်းၵေႃႈ မၼ်းၵေႃႈဢမ်ႇၵႂႃႇလႆႈ။ မႃးထိုင်ပၢၼ်ၼႆႉ ပိူၼ်ႈတႄႉ ပိူၼ်ႈၵမ်ႉထႅမ်မၼ်းလုၵ်ႈ ၵူၼ်းဝၢၼ်ႈၵူၼ်းမိူင်းပိူၼ်ႈ ဢၼ်မီးဢွၵ်းဢေႃလီ ဢၼ်မီးၼမ်ႉၵတ်ႉတၢင်းၶႅၼ်ႇၼၼ်ႉၼႆႉ ၵႂႃႇႁႂ်ႈၶိုၼ်းမႃးပူၵ်းပွင်ဝၢၼ်ႈမိူင်း ၵႂႃႇႁႂ်ႈၶိုၼ်းမႃးပူၵ်းပွင်ၶွမ်ႇပၼီႇ ၵႂႃႇႁႂ်ႈၶိုၼ်းမႃးပူၵ်းပွင်ၼႃႈႁိူၼ်း။ မၢင်ၵေႃႉၵေႃႈ ပေႃႈမႄႈသူင်ႇႁဵၼ်းၼႆႉ ပေႃႈမႄႈသူင်ႇၵႂႃႇဢမေႇရိၵႃႇၵွၼ်ႇ ၵႂႃႇႁဵၼ်းဢင်းၵိတ်ႉ ၵႂႃႇယၢင်ႇၸိူဝ်းၼၼ်ႉ ယဝ်ႉႁူင်းႁဵၼ်း ပွၵ်ႈမႃး မႃးသၢင်ႈႁူင်းၵၢၼ် မႃးသၢင်ႈၶွမ်ႇပၼီႇၶွင်တူဝ်ၸဝ်ႈၵဝ်ႇ။ ဢၼ်ၸိူဝ်းဢၼ်လူင်ပွင်ၸိုင်ႈသူင်ႇႁဵၼ်းၼႆႉၵေႃႈ ပေႃးၶဝ်ၵႂႃႇမႃး ၶဝ်ၵေႃႈလႆႈမႃးႁဵတ်းၵၢၼ်ပၼ်လူင်ပွင်ၸိုင်ႈ။ ဢၼ်ၶွမ်ႇပၼီႇၶဝ်ၸိူဝ်းၼႆႉသူင်ႇႁဵၼ်းၼႆႉၵေႃႈ ပိူၼ်ႈမႃးႁဵတ်း ႁဝ်းၼႆႉႁဝ်းဢမ်ႇသူင်ႇ။ ဢေႃႈၶႃႈ။ တႄႇ တင်ႈတႄႇပၢၼ်ၶုၼ် ၵေႃႈမီးၶုၼ်သႃႇၼႆႉ မိူဝ်ႈပၢၼ် MTA ပၢၼ် MTA ဢမ်ႇၸႂ်ႈ ပၢၼ်တပ်ႉသိုၵ်းႁူမ်ႈပွင်း SUA ၼႆႉ မၼ်းလႆႈသူင်ႇပၼ် ၵူၼ်းၶႄႇ ၵူၼ်းတႆးၵႂႃႇ ႁဝ်းဝႃႈ ၵူၼ်းတပ်ႉ ၵူၼ်းၼႂ်းသိုၵ်းၵႂႃႇ ၵႂႃႇႁဵၼ်းထႆႇဝၼ်း ၶဝ်လႆႈမၼ်းၶိူဝ်းၶၢႆႇသၢႆၶႄႇၼၼ်ႉၼႃႇ ပဵၼ်သၢႆထႆႇဝၼ်းၼၼ်ႉၼႃႇ ၶဝ်ၵႂႃႇႁဵၼ်းထႆႇဝၼ်း။ ၵူၺ်းၵႃႈ ဢၼ်ၶိုၼ်ႈမႃးႁဵတ်းၵမ်ႈၼမ်ၼမ်ၼႆႉ မႃးႁဵတ်းပၼ် မိူဝ်ႈဢၼ် မိူဝ်ႈ ယၢင်ႇ တပ်ႉသိုၵ်းၽွမ်ႉႁူမ်ႈ တပ်ႉသိုၵ်းႁူမ်ႈပွင်းၶွင်ၸဝ်ႈၶုၼ်သႃႇၼႆႉ မၼ်းၵေႃႈမီးၵူၼ်းဢၼ်ၵႂႃႇ ဢၼ်ၼႂ်းတပ်ႉသိုၵ်းမၼ်းၼႆႉ မၼ်းၵေႃႈမီးတင်းၵူၼ်းထႆႇဝၼ်းၼႆႉ ၵူၼ်းဢၼ်ၵႂႃႇႁဵၼ်းႁူႉၼႂ်းထႆႇဝၼ်း ၵႂႃႇႁဵၼ်းလိၵ်ႈၶႄႇမႃး ၸိူဝ်းၼႆႉၵမ်ႈၼမ် ၵမ်ႈၼမ်။ ယွၼ်ႉပိူဝ်ႈၼႆလႄႈ ၶုၼ်သႃႇယင်း မၼ်းယင်းမီးဢွၵ်းဢေႃ လႅတ်းဝႆးႁေလႄႈ သူင်ႇၵူၼ်းမၼ်းၵႂႃႇႁဵၼ်း။ ၵူၺ်းၵႃႈ မႃးထိုင် ၵႂႃႇႁဵၼ်းမႃးသေတႃႉၵေႃႈ ၵမ်ႈၼမ်တႄႉ မၼ်းပဵၼ်ၵူၼ်းဢၼ်ယူႇၸွမ်းမၼ်းႁေလႄႈ ၵမ်းၼႆႉ ဢၼ်မၼ်းၸႂ်ႉၸီးဝိတ်ႉၸွမ်းၵၢၼ်လုၵ်ႉၽိုၼ်ႉ MTA ႁဝ်း မိူင်းတႆး ဢႃႇမီႇၼႆႉ တပ်ႉသိုၵ်းမိူင်းတႆးၼႆႉ ၵႂႃႇသမ်ႉႁိုင်ၼၼ်ႉ ႁဝ်းၵေႃႈဢမ်ႇလႆႈႁၼ်ဝႃႈ ၽူၼ်ငၢၼ်း ၽူၼ်ၽွၼ်း ၼမ်ႉတွၼ်းဢၼ်မၼ်းသူင်ႇ ၵူၼ်းမိူင်းၵႂႃႇ ၵူၼ်းသိုၵ်း ၵူၼ်းယၢင်ႇၸိူဝ်းၼႆႉ ၵႂႃႇႁဵၼ်းထႆႇဝၼ်းၸိူဝ်းၼၼ်ႉမႃး ၶိုၼ်းလႆႈႁဵတ်းၵၢၼ်။ ၵူၺ်းၵႃႈ ဝၼ်းၼႃႈၼၼ်ႉတႄႉ ႁဝ်းၵေႃႈလႆႈႁၼ်ဝႃႈ မႃးႁဵတ်းၵၢၼ်ပၼ်မၼ်းယူႇ။ ၵူၺ်းၵမ်ႈၼမ်ၼႆႉ တေပဵၼ်ၽၢႆႇၵၢၼ်ၵႃႉၵၢၼ်ၶၢႆ ၵေႃႈမီးယူႇၵမ်ႈၽွင်ႈ။ ဢၼ်ၽၢႆႇဢၼ်ယိပ်းသိုၵ်းၸိူဝ်းၼႆႉၵေႃႈ မီးယူႇၵမ်ႈၽွင်ႈ။ ၵေႃႈဢၼ်ယိပ်းသိုၵ်း ဢၼ်ၵႂႃႇႁဵၼ်းၵၢၼ်သိုၵ်းတီႈမိူင်းထႆႇဝၼ်းမႃး ဢၼ်ၵႂႃႇႁဵၼ်းလိၵ်ႈလႄႈ မႃးၸႂ်ႉၼႂ်းၽႅၼ်ၵၢၼ်မိူင်းၼႆႉ ၽႅၼ်ၵၢၼ်ၵႃႉၼႆႉ မီးတင်းၼမ်။ တေႃႇဝၼ်းမိူဝ်ႈၼႆႉ ႁဝ်းၼႂ်းႁဝ်းၽၢၼ်ႇမႃးၼႆႉ တေႃႇထိုင်မႃးမိူဝ်ႈလဵဝ်ၼႆႉ ႁဝ်းတပ်ႉသိုၵ်းႁဝ်းမီးယူႇ ၸုမ်းတႆးႁဝ်းမီးယူႇ ပႃႇတီႇတႆးႁဝ်းမီးယူႇ။ ႁဝ်းႁွင်ႉၵၼ်မႃးႁဵတ်းၵၢၼ်ၼႃႇ၊ ႁဝ်းႁွင်ႉၵၼ်မႃးၸွႆႈၵၢၼ်ဝႆႉ၊ ႁဝ်းဢမ်ႇလႆႈႁႃတိုဝ်ႉတၢင်း ပွၼ်ႈၵႂၢမ်းႁူႉပၼ်မၼ်း ႁႂ်ႈလႆႈၵႂႃႇႁဵၼ်းသုင်သုင် ႁႂ်ႈပေႃးႁႂ်ႈႁဵတ်းလႆႈမႃး၊ ႁဝ်းဢမ်ႇပၼ်တိုဝ်ႉတၢင်းဢႃႈ။ ႁူႉယူႇမၢင်ၵေႃႉၼႆႉ ပေႃႈမႄႈမီးငိုၼ်းၼႃႇ ပေႃႈမႄႈၵေႃႈဢမ်ႇသူင်ႇႁဵၼ်းလႆႈ။ ႁဝ်းလုၵ်ႈၶဝ်လၢၼ်ၶဝ် မီးၼမ်ႉၵတ်ႉဢွၵ်းဢေႃလီ ၵူၺ်းပေႃႈမႄႈဢမ်ႇမီးငိုၼ်းမီးတွင်း ဢမ်ႇၸၢင်ႈသူင်ႇႁဵၼ်းလႆႈ။ မိူဝ်ႈပၢၼ် ၵေႃႈလႆႈဢၼ် လူင်ပွင်ၸိုင်ႈ ၸႂ်ႈ မုၵ်ႉမူႇၸုမ်းၵေႃႉ ဢၼ်ႁဝ်းမီးယူႇၸိူဝ်းၼႆႉၵေႃႈ ဢမ်ႇၵႂႃႇၸွႆႈၵၼ်လႆႈ။ ၵေႃႈလႆႈ ႁဝ်းသမ်ႉမုင်ႈမွင်းၵၼ်ဝႃႈ တုၵ်းၵၼ်ဝႃႈ ၼေႃႇတႅၼ်းၶိူဝ်း ၼေႃႇတႅၼ်းၶိူဝ်းၼႆႉ တေမီးၼေႃႇတႅၼ်းၶိူဝ်းၵၼ်လႄႈမႃး ၼေႃႇတႅၼ်းၶိူဝ်းဢၼ်ဝႃႈၼႆႉ တႃႇတေမႃးတႅၼ်း ပေႃးၶဝ်မီးတၢင်းႁူႉ တၢင်းႁူႉၶွင်မွၵ်ႈၵႃႈႁဝ်းၵေႃႈ ႁဝ်းႁဵတ်းဢဝ်လႃႇ မၼ်းထိုင်တီႈယွတ်ႈၶဝ်တေပၢႆႈလႆႈ။ တၢင်းႁူႉၶဝ် ပေႃးမွၵ်ႈၵႃႈႁဝ်းၵေႃႈ မၼ်းၵေႃႈဢမ်ႇထိုင်လႆႈ။ ၶဝ်တၵ်းလႆႈၵတ်ႉၶႅၼ်ႇတီႈႁဝ်း 10 ပုၼ်ႈ 20 ပုၼ်ႈ 100 ပုၼ်ႈ ၵႂႃႇၸိူင်ႉၼႆၵွၼ်ႇ။ ၵဵဝ်ႇၵပ်းၵၢပ်ႈပၢၼ်မိူဝ်ႈၼႆႉ ပဵၼ်ၵၢပ်ႈပၢၼ်ဢၼ်ၶဝ်တေႁဵၼ်းလႆႈ ႁဵတ်းလႆႈလီသေ ႁဝ်းၼႆႉ ဢမ်ႇၸႂ်ႈၵၢပ်ႈပၢၼ်ႁဝ်းယဝ်ႉ၊ ၵၢပ်ႈပၢၼ်ႁဝ်းပူၼ်ႉမႃးယဝ်ႉ။ မၼ်းပွင်ႇဝႃႈ ပေႃးမိူၼ်ၼင်ႇၼႃႇ တႃဝၼ်းၵေႃႈ ပေႃးဝၼ်းၶိုၼ်ႈၼႆႉ ပေႃးတဵင်ႈၵေႃႈ မၼ်းၵေႃႈတေဝၢႆႇလူင်းဝႆႉ၊ မၼ်းမီးတၢင်းၶိုၼ်ႈၼႆထႅင်ႈ။ ၵမ်းၼႆႉ ၵူၼ်းၼၼ်ႉ တိုၵ်ႉၶိုၼ်ႈၸိူင်ႉၼႆ။ တႆးႁဝ်း ႁဝ်းၶႂ်ႈလႆႈမိူင်းတႆး ႁဝ်းၶႂ်ႈလႆႈလွတ်ႈလႅဝ်းၵွၼ်းၶေႃ ႁဝ်းၶႂ်ႈလႆႈ ႁႂ်ႈတႆးႁဝ်းၶိုၼ်ႈယႂ်ႇၼႆ ႁဝ်းဢမ်ႇၵမ်ႉထႅမ်ၵၼ်ၼႆ ႁဝ်းတေၵႂႃႇဢဝ်ၵၼ်လႂ်မႃး လွင်ႈၶိုၼ်ႈယႂ်ႇ ႁဝ်းတေလုၵ်ႉၵၼ်လႂ်မႃး။ ၸွႆႈၵၼ်တူၺ်း ဝူၼ်ႉတူၺ်းဝႃႈ မၼ်းတေလုၵ်ႉၵႃႈလႂ်မႃး လွင်ႈၶိုၼ်ႈယႂ်ႇ။ ႁဝ်းတေမွင်း မိူၼ်ၼင်ႇပၢၼ်ၵူႈပွၵ်ႈ မွင်းၽြႃးထမ်းၵိူတ်ႇမႂ်ႇဝႃႈ မွင်းၸဝ်ႈဢလွင်းလူင် ပေႃႇၶိုၼ်ႈမႃး ၶီႇတုမ်လဵၵ်းလူင် ယင်း ၵႅၼ်ႇတွင်ႇသိင်ႇ မၼ်းၼႆႉ ၵုင်ႇပႅင်ႇဝႃႈ ၶီႇဝူၵ်ႇလဵၵ်းလူင် လေႃႇၵၼ် ၽၼ်းၵၼ် ယိုဝ်းၵၼ်ၼေႃႈ တွင်ႉၽႃႉၵၢင်ႁၢဝ်ၼၼ်ႉ တေႃႈလဵဝ်ပိူၼ်ႈ F-16 ဝႃႈ ယင်း ၼပ်ႉဢမ်ႇလႆႈ တႄႉမၼ်းၶႄႈမီးပၢင်တိုၵ်းၵၼ်ၼႆဝႆႉ ၵေႃႈလႄႈ ပိူၼ်ႈယိုဝ်းၵၼ်ၵေႃႈ ၼပ်ႉႁူဝ်ပၢၵ်ႇၵီႇလူဝ်ႇမၼ်း ပဵၼ်ႁဵင်ၵီႇလူဝ်ႇမၼ်း ၸိူင်ႉၼႆ ယိုဝ်းထိုင်ၵၼ်လႆႈ။ ႁဝ်းၼႆႉ ႁဝ်းသမ်ႉၶႂ်ႈပဵၼ်ၸိူင်ႉမၢင်ပိူၼ်ႈၼေႃႈ၊ ႁဝ်းသမ်ႉဢမ်ႇၵမ်ႉထႅမ် ၸွႆႈထႅမ် ဢမ်ႇပၼ်ႁႅင်း ႁဵတ်းႁႂ်ႈၵူၼ်းႁဝ်းၼႆႉ ၽိူဝ်ႇပၼ် ပိူၼ်ႈပၼ်လုၵ်ႈႁဝ်းလူးၼႆ ႁဝ်းဝႃႈၸိူင်ႉၼႆ လုၵ်ႈႁဝ်းမၼ်းမီးဢွၵ်းဢေႃ မၼ်းမီးသမွင် မၼ်းၶႅၼ်ႇၼႃႇ။ ၸႂ်ႉၵႂႃႇ မၢင်ၵေႃႉ ၸႂ်ႉၵႂႃႇႁဵၼ်းၵေႃႈ ၵႂႃႇႁူင်း ၵႂႃႇႁဵၼ်းၸၼ်ႉၸွမ် ယၢၼ်ႇၵုင်ႇဝႃႈ ၵႂႃႇမႃးလေးဝႃႈၼႆၵေႃႈ ၵႂႃႇၵိၼ် မီးတႆးၵေႃႉတႆးသေႇၵေႃႈ ၵိၼ်ၼႆ မဝ်းဝႆႉလႄႈ ယဝ်ႉၵေႃႈ လႆႈဝႂ် PMA မႃး မွၵ်ႈၵၼ်ၼၼ်ႉဝႆႉ ႁဵတ်းသင်ၵေႃႈ ဢမ်ႇၸၢင်ႈႁဵတ်း မႃးၼင်ႈယူႇၶႃႈၼႆၵေႃႈ ၼၼ်ႉယူႇလၢႆလၢႆၼၼ်ႉၼႃႇ ႁဵတ်းမႃးႁႅင်းၵေႃႈ ႁဵတ်းၵေႃႈ ႁဵတ်းဢမ်ႇပဵၼ်လႆႈ။ တင်းမိူင်းႁဝ်းၵေႃႈ မီးႁူင်းၵၢၼ်ႁူင်းငၢၼ်းၼႆႉ ၵေႃႈမိူဝ်ႈပၢၼ်ၸဝ်ႈၾႃႉၼၼ်ႉၵေႃႈ မိူၼ်ၵၼ် ၵူၼ်းမိူင်းမီးၼမ်ႉၵတ်ႉဢႃႈ မီးၸဝ်ႈၾႃႉဝႆႉ ဢၼ်မီးၼမ်ႉၵတ်ႉ ဢၼ်လႄႈ လုၵ်ႈၶဝ် လၢၼ်ၶဝ် လႆႈၵႂႃႇႁဵၼ်းမိူင်းၼွၵ်ႈမိူင်းၼႃးမႃး သမ်ႉမႃးၶိုၼ်းပူၵ်းပွင်ဝၢၼ်ႈမိူင်း ယဝ်ႉၵေႃႈ မၼ်းမီးထႅင်ႈ ဢၼ်ၵူၼ်းမၢၵ်ႈမီးၶဝ်ၼၼ်ႉၵေႃႈ လႆႈၵႂႃႇႁဵၼ်း ၵႆဢိတ်း မိူင်းမၢၼ်ႈ ယၢၼ်ႇၵုင်ႇ ယၢင်ႇၸိူဝ်းၼႆႉ တႃႈၵုင်းၸိူဝ်းၼႆႉ ၶိုၼ်ႈမႃး ၶဝ်ၵေႃႈမီးၵႂၢမ်းႁူႉဢၼ်လႂ်မႃး ဢၼ်တီႈၸဝ်ႈၾႃႉၵေႃႈ သမ်ႉမႃးယွမ်း ဢွပ်ႇၼွမ်းၽွမ်ႉၵၼ်တင်း ၽူႈၼမ်းတႆးႁဝ်း ဢၼ်ၵူၼ်းဢၼ်မီးတၢင်းႁူႉၸိူဝ်းၼႆႉလႄႈ ၶဝ်ၵေႃႈၸင်ႇလႆႈမႃးဝၼ်း 7 ၾႅပ်ႉဝႃႇရီႇၼၼ်ႉၼႃႇ ဝၼ်းထီႉ 7 ၾႅပ်ႉဝႃႇရီႇၼႆႉ ဝၼ်းၸိုင်ႈတႆး ဝၼ်းၸိုင်ႈတႆး ၸိုင်ႈတႆးဝႃႈ ဝၼ်းၸၢတ်ႈဝႃႈ ယၢင်ႇၸိူဝ်းမႃးထဵင်ၵၼ်ၸိူဝ်းၼၼ်ႉ။ ၼႆႉ မၼ်းပဵၼ်ၽွၼ်းၽွၼ်း ဢၼ်မီးၵူၼ်း ဢွၵ်ႇမႃးတီႈၵူၼ်းမီးပၢႆးဝူၼ်ႉလီ မီးၼမ်ႉၵတ်ႉ မီးပၢႆးဝူၼ်ႉ ယဝ်ႉၵေႃႈ မီးပၢႆးဝူၼ်ႉ မီးၼမ်ႉၵတ်ႉ ၵေႃႈတေလႆႈမီးၵၢၼ်သိုဝ်ႈသႂ်ထႅင်ႈ။ ပေႃးဢမ်ႇသိုဝ်ႈသႂ်ၵေႃႈ မၼ်းၵေႃႈလူမ်ႉထႅင်ႈ။ ၼမ်ႉၵတ်ႉဢေႃႈ ၵၢၼ်သိုဝ်ႈသႂ်ဢေႃႈ ယဝ်ႉၵေႃႈ ပၢႆးဝူၼ်ႉလီ ၸိူဝ်းၼၼ်ႉ မၼ်းတေမႃးၸွမ်းၵၼ်။ ဢေႃႈၶႃႈ ဢၼ်ၼႆႉၵေႃႈ လမ်ႇလွင်ႈတႄႉတႄႉၼႆၶႃႈဢေႃႈ ပီႈၼွင်ႉႁဝ်းၶႃႈ။ မိူၼ်ၸိူင်ႉၼင်ႇ ႁဝ်းပေႃးႁဝ်းၶႃႈလၢတ်ႈၵႂႃႇမိူဝ်ႈၵႆႈၶႃႈၼေႃႈ ၵူၼ်းၼုမ်ႇမိူဝ်ႈၼႆႉ တေပဵၼ်ၵူၼ်းလူင်မိူဝ်းၼႃႈၼႆသေတႃႉၵေႃႈ ၵေႃႈယူႇတီႈႁဝ်းၶႃႈ ဢွၼ်ၵၼ်ၸွႆႈထႅမ်ၵၼ်ပူၵ်းပွင်ၼၼ်ႉၶႃႈၼေႃႈ။ ပေႃးဝႃႈႁဝ်းဢမ်ႇၸွႆႈပူၵ်းပွင် ႁဵတ်းသၢင်ႈဝႆႉၼႆ ဝၼ်းမိူဝ်းၼႃႈၵေႃႈ ႁဝ်းၶႃႈမုင်ႈမွင်းဢၼ်တေလီလီၼႆ မၼ်းၵေႃႈဢမ်ႇၸၢင်ႈပဵၼ်မႃးလႆႈၼႆၼၼ်ႉၶႃႈဢေႃႈ ပီႈၼွင်ႉႁဝ်းၶႃႈ။ ၵူၺ်းၵႃႈ ၸိူဝ်းၵတ်ႉၸိူဝ်းၶႅၼ်ႇၵေႃႈမီးယူႇ မိူၼ်ဝႃႈၶႃႈၼေႃႈ ယူႇၼႂ်းငဝ်းလၢႆး ၵပ်းၵိၼ်းလၢႆမဵဝ်းသေ ႁႃတိုဝ်ႉတၢင်း ၸိူဝ်းၼႆႉၵေႃႈမီးၼမ်ယူႇၶႃႈၼေႃႈ။ မိူၼ်ၸိူင်ႉတၢင်းမိူင်းထႆး ဢၼ်တီႈတိုၵ်ႉယဝ်ႉၵႂႃႇၸိူဝ်းၼႆႉ ယဝ်ႉၵေႃႈ မိူဝ်ႈႁၢင်လိူၼ်ပူၼ်ႉမႃးၸိူဝ်းၼႆႉၵေႃႈႁၼ်ၶႃႈၼေႃႈ တီႈၶူဝ်းရီးယႃးၸိူဝ်းၼႆႉ မၢင်ၸိူဝ်းၵေႃႈႁဵၼ်းလႆႈၸုမ်ႈၶူး တွၵ်ႇတႃႇဝႃႈ ၸိူဝ်းၼႆႉၵေႃႈႁၼ်ယူႇ။ ၵူၺ်းၵႃႈ မၼ်းၵေႃႈတိုၵ်ႉမီးဢေႇၼၼ်ႉၶႃႈၼေႃႈ ပေႃးဝႃႈမႃးတႅၵ်ႈၼိူင်းတူၺ်းၵၼ်ၶႃႈ။ ယဝ်ႉၵေႃႈ မိူၼ်ၸိူင်ႉၼင်ႇ မိူဝ်ႈဝၼ်းထီႉ 1 လိူၼ်မၢတ်ႉၶျ်ၼႆႉၶႃႈၼေႃႈ ဝၼ်းၵူၼ်းၼုမ်ႇၼႆႉၵေႃႈ မီးပၢင်ဢုပ်ႇၵုမ်ၵၼ်ၼႆႉၵေႃႈ လႆႈထွမ်ႇတူၺ်း ၵမ်ႈၼမ်တႄႉ ၼႂ်းမိူင်းႁဝ်း ပၼ်ႁႃမၼ်းၵေႃႈ ၶႂ်ႈမိူၼ်ၵၼ်ၵူႈတီႈၶႃႈၼေႃႈ လွင်ႈၵူၼ်းၼုမ်ႇၸိူဝ်းၼႆႉၶႃႈ။ ၵမ်ႈၼမ်ၵေႃႈ တေဢွၼ်ၵၼ်ႁႃငိုၼ်းႁႃတွင်းၶႃႈၼေႃႈ ပၢႆးပိင်ႇၺႃႇၸိူဝ်းၼႆႉၵေႃႈ မၼ်းတေႁႅင်းဢေႇဝႆႉၼၼ်ႉၶႃႈၼေႃႈ။ ယဝ်ႉၵေႃႈ မၼ်းၵေႃႈတေမီးလၢႆၾၢႆႇၶႃႈၼေႃႈ မိူၼ်ၸိူင်ႉ KTV ႁႃႉ ဢမ်ႇၼၼ်ၵေႃႈ ၵႂႃႇႁဵတ်း မေးၼၢင်းၶႄႇႁႃႉ လဝ်ႈပၢၼ်ႇၶဝ်ႁႃႉ ၸိူဝ်းၼႆႉ ၵုမ်ႇလမ်ႉၸွမ်းငိုၼ်းၼၼ်ႉၶႃႈၼေႃႈ ဢမ်ႇတၼ်းသူၼ်ၸႂ် ၵၢၼ်တူင်ႇဝူင်း ၵၢၼ်ၸိူဝ်ႉၸၢတ်ႈၸိူဝ်းၼႆႉ ဝႆႉၵႆၵႆၼၼ်ႉၶႃႈၼေႃႈ။ ၵမ်ႈၼမ်ၵေႃႈ ပၼ်ႁႃလၢႆပွတ်းလၢႆတွၼ်ႈ ၵူၼ်းၼုမ်ႇတႄႉၵေႃႈ မၼ်းၵေႃႈမိူၼ်ၵၼ် မၢင်ၸိူဝ်းၵေႃႈ ၵႂႃႇၸွမ်းတၢင်းမူၼ်ႈတၢင်းၵျေႃႇ ယႃႈမဝ်းၵမ် ၸိူဝ်းၼႆႉၼႆၶႃႈဢေႃႈ ပီႈၼွင်ႉႁဝ်းၶႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်ၼႆႉၵေႃႈ လီၸွႆႈထႅမ်ၵၼ် ႁႃတၢင်းၵႄႈလိတ်ႈ ၵႂႃႇၸွမ်းၵၼ်ယူႇၼႆၶႃႈၼေႃႈ။ မၼ်း ဢၼ်ၼိုင်ႈတႄႉၵေႃႈ မၼ်း ဢၼ်လႆႈၶတ်းၸႂ်ႁူင်းၵူၺ်းႁေ မၼ်း ၵၢၼ်ၸိူဝ်းၼႆႉ မၼ်းတေလႆႈ ၼိုင်ႈၵေႃႈ တေလႆႈမီးတၢင်းႁူႉ တေလႆႈမီးတၢင်းႁူႉၼႆႉ မၼ်းဢမ်ႇၸႂ်ႈမႃးၵူၺ်းမၼ်းၼၼ်ႉၼေႃႈ တေလႆႈႁဵၼ်းႁူႉ တေလႆႈၸႂ်ႉတိုၼ်း ဢၼ်ငိုၼ်းၼေႃႈ တေလႆႈမီးငိုၼ်း တႃႇတေၵႃႈၸႂ်ႉၸၢႆႇဝႃႈ ၵႃႈၵႂႃႇၵႃႈမႃး တေႃႇထိုင်ပေႃးလႆႈမႃး ၵမ်းၼႆႉ ပေႃးမီးၼမ်ႉၵတ်ႉၶိုၼ်ႈမႃး ယဝ်ႉ ၵၢၼ်ႁဵတ်းမႃးၼႆႉ သမ်ႉၼႃႈႁိူၼ်းလူင်မႃးႁဵတ်းလႃႈ ပေႃးဢမ်ႇမႃးႁဵတ်းၼႃႈႁိူၼ်း ပေႃႈမႄႈပႂ်ႉၵိၼ်ယူႇၼႆၼေႃႈ တီႈႁိုဝ် ပေႃႈမႄႈၵမ်ႉထႅမ်ပၼ်မႃး ပေႃႈမႄႈဢွၵ်ႇပၼ် ၵမ်းၼႆႉ တႃႇတေမႃးႁဵတ်းၵၢၼ်ၸိူဝ်ႉၸၢတ်ႈၼႆႉ ႁဝ်းသမ်ႉတေဢဝ်ၵူၼ်းၶဝ်မႃး ၶဝ်သမ်ႉၵေႃႈ ႁႂ်ႈၶဝ်မႃးႁဵတ်းထႅင်ႈၼႆ မၼ်းၵေႃႈႁၢပ်ႇသွင်ႁၢပ်ႇဢႃႈ။ ၵွပ်ႈပိူဝ်ႈၼႆ ဢၼ်ပဵၼ်လႆႈ ဢၼ်ႁဵတ်းလႆႈ ဢၼ်မီးယူႇၸိူင်ႉၼႆၼေႃႈ လႆႈဝႃႈ လႆႈဢဝ်ၵိၼ်ၶဝ်ႈတူဝ်ၵဝ်ႇလႄႈ ႁဵတ်းတႃႇၵူၼ်း တႃႇၸိူဝ်ႉၸၢတ်ႈႁဝ်း ႁဵတ်းလႆႈဢေႇၵေႃႈလီ ႁဵတ်းလႆႈၼမ်ၵေႃႈယဝ်ႉ။ ၵူၺ်းၵႃႈ ဢၼ်ၼႆႉ မၼ်းတိုၼ်းမီးၶုၼ်းၶႃႈတၢင်းၵၢၼ် တၢင်းၸိူဝ်ႉၸၢတ်ႈႁဝ်းတႄႉတႄႉၼၼ်ႉၼႃႇ။ ၵူၺ်းၵႃႈ ၵႃႈၼႆႉမၼ်းပေႃးႁႃႉ မၼ်းပႆႇပေႃးၼၼ်ႉၼႃႇ။ ပေႃးႁဝ်းမႃးတႅၵ်ႈၵၢင်ႈပိူၼ်ႈၼႆ မၼ်းၶႄႈ မၢၵ်ႇမဵတ်ႉငႃးဢွၼ်ႇ ၽုၵ်ႇသႂ်ႇသူပ်းၸၢင်ႉဝႆႉၼေႃႈ မၼ်းၵေႃႈဢမ်ႇၵၼ် တႃလမ်တႃလႅင်သင်ၵႃႈႁိုဝ်။ ၵွပ်ႈၼႆ ႁဝ်းတွင်ႈ ႁဝ်းၶႂ်ႈမီး ၵူၼ်းဢၼ်လေႃႇတႅၼ်းၶိူဝ်း ဢၼ်ဝႃႈၼၼ်ႉ ႁဝ်းမုင်ႈမွင်းၼၼ်ႉ ၶႂ်ႈၵူၼ်းၵူႈၵေႃႉၵေႃႈ မီးတၢင်းႁူႉ မီးၼမ်ႉၵတ်ႉ မီးၵၢၼ်သိုဝ်ႈသႂ်လႄႈ ၶဝ်ႈမႃးၼႂ်းတူင်ႇဝူင်း ၵၢၼ်ၸိူဝ်ႉၸၢတ်ႈၶိုင်ႈၼိုင်ႈ ၵၢၼ်သုၼ်ႇတူဝ်ၶိုင်ႈၼိုင်ႈၵႂႃႇ ၵၢၼ်သုၼ်ႇတူဝ်မႃး ၵၢၼ်ၼႃႈႁိူၼ်းတႃယေးၶွင်ၸဝ်ႈၵဝ်ႇၵေႃႈ ယႃႇပေႁႂ်ႈမၼ်းၶၢတ်ႇ ယဝ်ႉၵေႃႈ ၵၢၼ်ၸိူဝ်ႉၸၢတ်ႈၸိူဝ်ႉၶိူဝ်းႁဝ်းၼႆႉ ႁႂ်ႈၸွႆႈၵၼ်ပူၵ်းပွင်ၼႃႇ။ ႁဝ်းၶူပ်းၵွပ်ႈသင်ၼႆ မိူဝ်ႈလဵဝ်ႁဝ်းဢမ်ႇမီးလူင်ပွင်ၸိုင်ႈ ပေႃးႁဝ်းဢမ်ႇမီးလူင်ပွင်ၸိုင်ႈၵေႃႈ ႁဝ်းၵေႃႈဢမ်ႇၸၢင်ႈပူၵ်းပွင်လႆႈတဵမ်ႁူဝ်ပၢၵ်ႇ ဢမ်ႇပၼ်ငိုၼ်းလိူၼ်ၼႆ ၸၢင်ႈၵၼ်လႆႈၼၼ်ႉၼႃႇ။ ဢေႃႈၶႃႈ။ ၵွပ်ႈၼႆ ပေႃးဢၼ်ပၼ်ငိုၼ်းလိူၼ်ၼႆ ၸၢင်ႈလႆႈၼႆ ပေႃးဝႃႈ မၼ်းမီးငိုၼ်း ၸမ်တေၵိၼ်သင်လႃႇ ၼေႃႈ။ ၵွပ်ႈၼႆ ၼႃႈႁိူၼ်းၵူၺ်း မၼ်းၵေႃႈ ၵွပ်ႈပိူဝ်ႈၸိူင်ႉၼၼ် ၵွပ်ႈပိူဝ်ႈၸိူင်ႉၼၼ် ဢၼ်မီးမူႇမီးၸုမ်း ၶႂ်ႈဝႃႈလႆႈ မိူၼ်ၸိူင်ႉပၢၼ်ၸဝ်ႈၵွၼ်းၸိူင်း မီးတပ်ႉသိုၵ်းလႃႇ ႁဵတ်းသင်ၼႂ်းလုၵ်ႈဢွၼ်ႇ တပ်ႉသိုၵ်းၼႆႉ မီးဢႃႈ ၵေႃႉသွင်ၵေႃႉ သၢမ်ၵေႃႉ ႁႃႈၵေႃႉ 10 ၵေႃႉၼႆႉ တပ်ႉသိုၵ်းသူင်ႇလႄႈ တႃႇတေမႃးႁဵတ်းၵၢၼ်ၶိုၼ်း။ ပေႃးၸိူင်ႉၼၼ် တပ်ႉသိုၵ်းၵေႃႈတေၶိုၼ်းယူႇၼၼ်ႉ။ ၵူၺ်းဢမ်ႇဝႃႈတပ်ႉသိုၵ်းၵေႃႈ ၵၢၼ်ဢွၵ်ႇပႃႇတီႇၵေႃႈယဝ်ႉ ၵၢၼ်မိူင်းၵေႃႈယဝ်ႉ ၵၢၼ်ၸုမ်းၵေႃႈယဝ်ႉဝႃႈ ဢၼ်ၸိူဝ်းၼႆႉ မိူၼ်ၼင်ႇမၢင်ၸုမ်းၸုမ်းၼႆႉ မၼ်းၵေႃႈသူင်ႇလႆႈယူႇ မၼ်းတဵမ်ထူၼ်ႈၼၼ်ႉၼႃႇ။ ပီသူင်ႇလႆႈသွင်ၵေႃႉ သၢမ်ၵေႃႉၼႃႇ။ မိူင်းပိူၼ်ႈၼႆႉပဵၼ်ႁဵင်မၼ်းၼႃႇ။ မၢၼ်ႈ မိူဝ်ႈပၢၼ်တၢၼ်းသူၺ်ႇၼႃႇ သူင်ႇၵူၼ်း သူင်ႇသိုၵ်းမၢၼ်ႈၼႆႉ ၵႂႃႇႁဵၼ်းရတ်ႉသျႃးၼႆႉ ပီပဵၼ်ႁူဝ်ႁဵင်ၵေႃႉဢႃႈ သိုၵ်းၶဝ် ၵႂႃႇႁဵၼ်းလွင်ႈထႅၵ်ႉၼူဝ်ႇလူဝ်ႇၸီႇဝႃႈ ၵႂႃႇႁဵၼ်းလွင်ႈဢႃႇဝုတ်ႉၶေႇမီႇဝႃႈ ၵဵဝ်ႇၵပ်းလွင်ႈၵၢၼ်သိုၵ်းဝႃႈၸိူင်ႉၼႆ။ မၢၼ်ႈယၢမ်ႈသူင်ႇၵႂႃႇရတ်ႉသျႃးၼႆႉ ပဵၼ်ပီပဵၼ်ႁူဝ်ႁဵင် ၵွပ်ႈပိူဝ်ႈတႃႇတေမႃးၶိုၼ်း မႃးႁဵတ်းၵၢၼ်ၶွင်ၶဝ်ၶိုၼ်းၼၼ်ႉၼႃႇ။ ႁဝ်းၵေႃႈ ႁဝ်းၼႆႉ လၢႆဝႃႈ တပ်ႉသိုၵ်းၶဝ်ၵေႃႈ ၸင်ႇယိုၼ်းယၢဝ်းမႃးၼႆႉ ႁဝ်းလူး ႁဝ်းသူင်ႇၼႆႉ ပေႃးႁဝ်းဢမ်ႇသူင်ႇၼႆ ႁဝ်းၵေႃႈ ဢၼ်ၼၼ်ႉ ပေႃးသုတ်းယဝ်ႉၵေႃႈ ပေႃးဢၼ်ၶဝ်ၸဝ်ႈတင်းလၢႆ ဢၼ်ပူၵ်းပွင်ၽွင်းမႃး ဢၼ်ပဵၼ်ၽူႈယႂ်ႇၵူၼ်းလူင် ဢၼ်ဢွၼ်ႁူဝ်ၼမ်းၼႃႈ ဢမ်ႇဝႃႈၸုမ်း ဢမ်ႇဝႃႈပႃႇတီႇ ဢမ်ႇဝႃႈ မုၵ်ႉမူႇၸုမ်းၵေႃႈ ၵူႈၸုမ်းၸုမ်းၼႆႉ ပေႃးၶဝ်လူႉႁၢႆတၢႆၵႂႃႇ ပေႃးၶဝ်ဢဵၼ်ႁႅင်းၶဝ်ယုပ်ႈၵႂႃႇၵေႃႈ ဢမ်ႇမီးလႃႈ ၵူၼ်းတေမႃးသိုပ်ႇ ဢမ်ႇမီးၵူၼ်းတေမႃးသိုပ်ႇ။ ပွင်ႇဝႃႈ ဢမ်ႇမီးၵူၼ်းတေမႃးသိုပ်ႇၼႆယင်းဢႃႈ၊ မီးဢမ်ႇမီးတၢင်းႁူႉလႃႇ၊ မီးဢမ်ႇမီးၼမ်ႉၵတ်ႉလႃႇ၊ မီးဢမ်ႇမီးၶႂၢမ်းသိုဝ်ႈသႂ်ၼၼ်ႉၼႃႇ။ ပေႃးဢမ်ႇမီးၶႂၢမ်းသိုဝ်ႈသႂ်ၵေႃႈ ပိူၼ်ႈၵေႃႈဢမ်ႇယုမ်ႇယမ်၊ ပေႃးဢမ်ႇမီးၼမ်ႉၵတ်ႉၵေႃႈ ဢမ်ႇဢွၼ်ၼမ်းပႃးၵႂႃႇလႆႈ။ တေႁိုဝ်ဢွၼ်ႁူဝ်သၢင်ႈ ဢွၼ်သၢင်ႈဢွၼ်ဝႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁဝ်းၼႆႉၸင်ႇဝႃႈ ၸုပ်ႈၺွပ်းၸုပ်ႈပၢၼ်ႁဝ်းၵၢၼ်ၼႆႉ ၼပ်ႉလႆႈဢေႃႈတႄႉတႄႉ။ မိူၼ်ၼင်ႇ ဢီႈသင် ၵူဝ်းရီးယႃးႁွင်ႇၵၼ်ၼေႃႈ၊ မၼ်းၵေႃႈ ပေႃးလႆႈဢဝ်လုၵ်ႈမၼ်းႁၢင်ႈႁႅၼ်းဝႆႉၼႃႇ တႃႇတေမႃးပဵၼ်တႅၼ်းတီႈၼင်ႈမၼ်း။ မၼ်းတေလႆႈႁၢင်ႈႁႅၼ်းဝႆႉၼႃႇ ၸုပ်ႈၼႆႉ ၸုပ်ႈ သိူဝ်တၢႆသိူဝ်တႅၼ်းၼႆႉ ႁဝ်းလႆႈပွႆႇမႃးတႅၼ်းႁွင်ႈၵူၺ်းလႃႈ။ လႅၼ်ႈတၢႆလႅၼ်ႈပုတ်ႈ သိူဝ်တၢႆသိူဝ်တႅၼ်း လႅၼ်ႈတၢႆလႅၼ်ႈပုတ်ႈဝႃႈ ပေႃးပွႆႇမႃးတႅၼ်းႁွင်ႈၵူၺ်းၼႃႇ ႁဝ်းဢမ်ႇဝၢင်းဝႆႉလူး ဢဝ်တႄႇဢဝ်တူဝ်လႂ်မႃးတႅၼ်း၊ တူဝ်လႂ်သမ်ႉမီးၼမ်ႉၵတ်ႉ တူဝ်လႂ်မီးပၺ်ႇၺႃႇဢၼ်သုင်ၵႂႃႇသေ ဢၼ်ၼၼ်ႉဝႃႈ ပၺ်ႇၺႃႇၵၢၼ် မိူၼ်ၼင်ႇဝႃႈ မၼ်းၵေႃႈ ပၺ်ႇၺႃႇၵၢၼ်ၼမ်းလူၺ်ႈ သၸ်ႉၸႃႇၵေႃႈၼႆႉ ပၺ်ႇၺႃႇၵၢၼ်ၼမ်းလူၺ်ႈ သိလထမ်းၵေႃႈၼႆႉ ပၺ်ႇၺႃႇၵၢၼ်ၼမ်းလူၺ်ႈငိုၼ်းၵေႃႈၼႆႉ ပေႃးဢမ်ႇမီးတၢင်းႁူႉၼႆ ပၺ်ႇၺႃႇၵၢၼ်ပၺ်ႇၺႃႇၼႆႉ ပၺ်ႇၺႃႇၵၢၼ်ပၺ်ႇၺႃႇၼႆႉ ႁဝ်းတေလႆႈပူၵ်းပွင်ၵူၼ်း။ မိူဝ်ႈၼႆႉ ပီ 2026 ပေႃးပီသေ 2046 ၼႆႉ ၶၢဝ်းတၢင်း 20 ပီ လႆႈဝၢင်းဝႆႉလႄႈ ႁဝ်းတေၽုၵ်ႇ ႁဝ်းတေပၼ်ႇၵူၼ်းႁဝ်း ႁဝ်းတေပူၵ်းပွင်ၵူၼ်းႁဝ်းၶိုၼ်ႈမႃးလႆႈၵႃႈႁိုဝ်ၼႆ။ ဢၼ်ၼႆႉၵူၺ်းၵွၼ်ႇ ဢၼ်ၵၢၼ် ဢၼ်ႁဝ်းႁဵတ်းယူႇတေႃႈလဵဝ်ၼႆႉ ႁႂ်ႈပဵၼ်ထီႉသွင် ဝႆႉပဵၼ်ထီႉသွင်ၵွၼ်ႇ ယႃႇႁႂ်ႈမၼ်းၶၢတ်ႇဝႆႉ။ ဢၼ်ထီႉၼိုင်ႈ ႁဝ်းတေလႆႈ ပေႃးဝႃႈႁဝ်း မိူဝ်ႈလႂ်ႁဝ်းတေၶဵင်ႇၼႆ ႁဝ်းမႃးသွၼ်ႇလႆႈၶၢဝ်းယၢမ်းထႅင်ႈ 20 ပီ ဝႃႈၼၼ် တေဝႃႈမၼ်းၼမ်ဢႃႈ မၼ်းၵေႃႈၼမ်ဢႃႈ။ တႄႉဝႃႈ မၼ်းၼမ်ၼႃႇၼႆႉ ဢၼ်ႁဝ်းပူၼ်ႉမႃးၼႆႉ 60 ပီပၢႆၼႃႇ ဢမ်ႇလႆႈသင် ဢမ်ႇမီးသင် ဢမ်ႇၵိူတ်ႇသင်ၶိုၼ်ႈမႃး။ ၸဝ်ႈၼွႆႉၵေႃႈ ဢမ်ႇၵိူတ်ႇမႃးထႅင်ႈ။ ပေႃးၸဝ်ႈၼွႆႉၵေႃႈ ၸဝ်ႈ မိူၼ်ၼင်ႇၸဝ်ႈၵွၼ်းၸိူင်းဝႃႈ ၸဝ်ႈၶုၼ်သႃႇဝႃႈ ယဝ်ႉၵေႃႈ ဢၼ်ၶိုၼ်ႈယူႇၸၢင်ႈလၢႆၸဝ်ႈၸိူဝ်းၼႆႉ ၸိူဝ်းၼႆႉ ပေႃးၶဝ်ၸိူဝ်းၼႆႉၵေႃႈ တေမိူၼ်ၼၼ်ၵူၺ်း။ ပေႃးၶဝ်ၸိူဝ်းၼႆႉ သုတ်းသဵင်ႈၵႂႃႇ ၶဝ်ၵေႃႈ ဢၼ်တေမႃးထႅင်ႈၼေႃႈ တေလႆႈပႂ်ႉထႅင်ႈၸုမ်း တေလႆႈပႂ်ႉထႅင်ႈၸုမ်းၼႆႉ မၼ်းၵေႃႈ ဢမ်ႇပဵၼ်မႃးပဵၼ်ၼႅဝ်းလဵဝ်ၵၼ်ၼႃႇ မၼ်းမႃးပဵၼ်ပိူင်လဵဝ်။ ႁဝ်းၵေႃႈ ၸုမ်းၼေႃႈ ၸုမ်းပၢၼ်ႁဝ်းၵေႃႈ ဢၼ်ၶိုၼ်ႈယႂ်ႇမႃးၼႃႇ တင်းဢၼ်ပၢၼ်မိူဝ်ႈၼၼ်ႉၼႆႉ ပၢၼ်မိူဝ်ႈၼၼ်ႉၼႆႉ ၶိုၼ်ႈယႂ်ႇမႃး မွၵ်ႈၵႃႈႁိုဝ်ၼႆႉ ႁဝ်းၵေႃႈႁၼ်ယူႇၼႃႇ။ ဢမ်ႇၶိုၼ်ႈယႂ်ႇၼႆႉ ဢမ်ႇၸႂ်ႈဝႃႈၶိုၼ်ႈယႂ်ႇ။ ၵူၺ်းၵႃႈ ႁဝ်းၶိုၼ်ႈယႂ်ႇၼၼ်ႉ ႁဝ်းၶိုၼ်ႈၶေႃလႆႈလႆႈ 50 ၼႆႉ ပိူၼ်ႈၶိုၼ်ႈလိပ်ႉလႆႈ 120 ၸၼ်ႉ ပိူၼ်ႈၶိုၼ်ႈလိပ်ႉ ႁဝ်းၶိုၼ်ႈၵႃႈလႂ်။ ၸိူင်ႉၼႆ မၼ်းႁႅင်းမၼ်းၼမ် မၼ်း ယႃႇပေၵႂႃႇတႅၵ်ႈပိူၼ်ႈၼၼ်ႉၼႃႇ တႅၵ်ႈၽူႈၶဵၼ်ႁဝ်းၵူၺ်းၵွၼ်ႇ တႅၵ်ႈမႃးၼႆႉၵွၼ်ႇၼႃႇ။ ပေႃးႁဝ်းပဵၼ်ၼမ်ႉၼႆႉ ႁဝ်းသုင်ၶိုၼ်ႈၵေႃႈ ႁိူဝ်းၵေႃႈသုင်ၶိုၼ်ႈၼႃႇ။ တႃႇ ပေႃးဝႃႈ ႁိူဝ်းသုင်ၼႆႉ ႁဝ်းၵေႃႈ တေလႆႈသုင်ၶိုၼ်ႈၼႃႇ ၼႃႇ ပဵၼ်ၼမ်ႉၵေႃႈ မၼ်းၸႂ်ႁဝ်းတေသုင်ႁိူဝ်းလႆႈၼႃႇ။ ၵွပ်ႈၸိူင်ႉၼၼ် ႁႂ်ႈမၼ်း ပိူဝ်ႇသဵၼ်ႇမၼ်း ႁႂ်ႈမၼ်းဢွၵ်ႇၵိူတ်ႇလႆႈၼမ်ၼၼ်ႉ ႁဝ်းယွမ်းဢဝ်ၶၢဝ်းယၢမ်းႁေ ပူၵ်းပွင် 20 30 ပီ မၼ်းၵေႃႈ ပေႃးတေဝႃႈ ဢမ်ႇႁိုင်ဢႃႈ ႁိုင်ဢႃႈ။ တေဝႃႈ မၼ်းႁိုင်ၼႆၵေႃႈ ႁဝ်းၸႂ်ႉၶၢဝ်းယၢမ်းမႃး 60-70 ပီၼႆႉ ဢမ်ႇလႆႈသင်ႁေပိူင် ဢမ်ႇႁၼ်သင်ႁေပိူင်။ ဢၼ်မိူဝ်ႈပၢၼ်ၸဝ်ႈၾႃႉၶဝ် 1948 တေႃႇထိုင်မႃး 2006 ၼႆႉ ႁၼ်တီႈလႂ် ဢၼ်တႅၵ်ႇတၢင်ႇလႄႈ ႁၼ်ဢၼ်ၶိုပ်ႈၼႃႈၶၢမ်ႈပူၼ်ႉႁႅင်းၼၼ်ႉၼႃႇ။ ၸႂ်ႉ ပိူၼ်ႈၸႂ်ႉဢွၼ်ႇလၢႆး ႁဝ်းၵေႃႈမေႃၸႂ်ႉဢွၼ်ႇလၢႆး၊ ပိူၼ်ႈၸႂ်ႉသူဝ်ႇသျႄႇ ႁဝ်းၵေႃႈမေႃၸႂ်ႉ။ ၵူၺ်းၵႃႈ ႁဝ်းၸႂ်ႉသင်ဢႃႈ၊ ပိူၼ်ႈလႆႈၸႂ်ႉသင်ဢႃႈ။ ပိူၼ်ႈၸႂ်ႉၼႆႉ မၼ်းထိုင်လႂ်ဢႃႈ။ မိူၼ်ၸိူင်ႉ လွင်ႈ ဢၢႆႈဝိသဝၶွမ်းဢႃႈ ယၢင်ႇဢိၼ်ႇၸိၼ်ႇၼီႇယႃႇၶွမ်းဢႃႈ ယၢင်ႇၸိူဝ်းၼႆႉ ႁဝ်းၵေႃႈၶႅၼ်ႇဢႃႈ။ ၵူၺ်းၵႃႈ ႁဝ်းၶႅၼ်ႇဝႃႈ မီးၼပ်ႉၵေႃႉငႆးလႃႇ။ တေႃႇထိုင်မိူဝ်ႈလဵဝ် ၾွၼ်ႉႁဝ်းယင်းပႆႇ ၾွၼ်ႉလိၵ်ႈတႆးယင်းပႆႇပဵၼ်ၼမ်ႉပဵၼ်တူဝ် ပႆႇပဵၼ်တႅၵ်ႇလႅင်းတႄႉတႄႉ။ ၸိူင်ႉၼႆ မၼ်းမီးၵူၼ်းႁဵတ်းၼႃႇ၊ ၵွပ်ႈပိူဝ်ႈမၼ်းမီးၵူၼ်းႁဵတ်းၼႆ ၶဝ်မီးတၢင်းႁူႉ ဢမ်ႇၸႂ်ႈ၊ ၶဝ်မၢင်ၵေႃႉၵေႃႈမီးတၢင်း၊ ၵူၼ်းဢၼ်မီးတၢင်းႁူႉၼၼ်ႉ မၼ်းမီးၶၢဝ်းယၢမ်းပၼ်ႁဵတ်း၊ ၵွပ်ႈပိူဝ်ႈလူဝ်ႇႁဵတ်းၵၢၼ်ႁႃလဵင်ႉတွင်ႉမၼ်း။ ၸိူင်ႉၼႆ ႁဝ်းဢမ်ႇၸွႆႈၵၼ်ပူၵ်းပွင်၊ ႁဝ်းဢမ်ႇၸွႆႈၵၼ်ပူၵ်းပွင်ပၼ်ၼေႃႈ။ ႁဝ်းဢမ်ႇၸွႆႈၵၼ်ထႅမ်။ ၵူၼ်းမီးငိုၼ်း မီးဢႃႈ ၵေႃႈမီးယူႇၵူၺ်း၊ ၵေႃႈၸႂ်ႈၵမ်ႈၽွင်ႈၵႂႃႇ ၵမ်ႈၽွင်ႈ ၵေႃႈ ၵမ်ႈၽွင်ႈဢၼ်ဝႃႈၼၼ်ႉ မၼ်းၵေႃႈဢေႇတႄႉတႄႉၵႂႃႇၼႃႇ။ ပေႃးမီးငိုၼ်းဝႆႉ ပေႃးဢမ်ႇမီးၸေႇတၼႃႇၵေႃႈ မၼ်းၵေႃႈ ႁဝ်းၵေႃႈ တင်းၼမ် ၵူၼ်းတင်းၼမ်ၵေႃႈ ဢမ်ႇလႆႈၸၢပ်ႈပူၺ်ၸွမ်းၽွၼ်းလီသင်။ ပေႃးမီးငိုၼ်း မၢင်ၵေႃႉမီးငိုၼ်း လူႇတၢၼ်းဝႆႉလႃႈ၊ တေၵႂႃႇမိူင်းၼိပ်ႉပၢၼ်ႇဝႆႉလႃႈ၊ တၢင်းၵေႃႈပႆႇႁၼ်ဝႃႈ ၼိပ်ႉပၢၼ်ႇၵႂႃႇတၢင်းလႂ်။ သထႃႇၼီႇဝႃႈ တႃႈလူတ်ႉမၼ်းၵႂႃႇၼိပ်ႉပၢၼ်ႇၼႆႉ ဢၼ်ၵၢၼ်ၼိပ်ႉပၢၼ်ႇ ႁဝ်းႁၼ်ၼႂ်းမိူင်းထႆးၼႆႉ ၶဝ်ဝႃႈ လူတ်ႉၼိပ်ႉပၢၼ်ႇၼႆႉ မိူၼ်ၼင်ႇမိူင်းမၢၼ်ႈၵေႃႈမီးယူႇ လူတ်ႉၵႂႃႇပႃႇႁဵဝ်ႈၼၼ်ႉ။ ဢေႃႈၶႃႈ။ ၼႃႇ ၵမ်းၼႆႉ ၵွပ်ႈပိူဝ်ႈၸိူင်ႉၼၼ်ၼႃႇ မၢင်ပွၵ်ႈႁဝ်းထုၵ်ႇလႆႈမႃးပိၼ်ႇလၢႆးၶွင်ႁဝ်းဢႃႈ။ မၼ်း ႁဝ်းမီးၵၢၼ်ၼမ်းတၢင်း ဢဝ်သၸ်ႉၸႃႇၵူၺ်းၼမ်းတၢင်း ဢဝ်သိလထမ်းၵူၺ်းၼမ်းတၢင်း ဢဝ်ၵၢၼ်ငိုၼ်းၵူၺ်းၼမ်းတၢင်း ႁႂ်ႈမၼ်းပႆႇပဵင်းပေႃးၼႆ ၶႂ်ႈဝႃႈၼႃႇ။ ဢဝ်လူဝ်ႇထုၵ်ႇလႆႈဢဝ်ၵႂၢမ်းႁူႉပိၺ်ႇၺႃႇ ၼမ်းတၢင်း ပေႃးၸိူင်ႉၼၼ် ၸင်ႇၵိူတ်ႇၶိုၼ်ႈ လွင်ႈ ယၢင်ႇဢၼ်ႁဝ်းၶႂ်ႈလႆႈ ဢၼ်ႁဝ်းမုင်ႈမွင်း သိူဝ်တၢႆသိူဝ်တႅၼ်းဝႃႈ လႅၼ်ႈတၢႆလႅၼ်ႈပုတ်ႈဝႃႈ ၼေႃႇတႅၼ်းၶိူဝ်းဝႃႈ ၸိူင်ႉၼၼ် မၼ်းၸင်ႇတေလႆႈၼၼ်ႉၼႃႇ။ ပေႃးႁဝ်း မိူၼ်ၼင်ႇဝႃႈ မၼ်းၵေႃႈ ပေႃးႁဝ်းဢမ်ႇၼၼ်ၼႆၵေႃႈ မၼ်းသိူဝ်တၢႆၵေႃႈ သိူဝ်တႅၼ်း သိူဝ်တၢႆ သိူဝ်တႅၼ်းၵေႃႈ မၼ်းမီးတၢင်းႁူႉၼင်ႇၼၼ်ၼႃႇ။ ၶိုၼ်ႈမႃးၵေႃႈ မၼ်းၵေႃႈမီးတၢင်းႁူႉၼင်ႇ မၼ်းၵေႃႈတေမႃးတႅၼ်း မၼ်းၵေႃႈမႃးတႅၼ်းပေႃႈ မႃးတႅၼ်းမႄႈၵေႃႈယဝ်ႉၼႃႇ မၼ်းၵေႃႈမႃးတႅၼ်းၵၢၼ်မၼ်းလႆႈ မႃးႁၢပ်ႇၵၢၼ်လႆႈ မိူၼ် ၼေႃႇတႅၼ်းၶိူဝ်းမိူၼ်ၵၼ်။ ပေႃးမၼ်းမႃးတႅၼ်းယၢင်ႇ မၼ်းတႅၼ်းၶိူဝ်းလႆႈ မၼ်းၵေႃႈမႃးပဵၼ်ၼေႃႇသူမ်ႈမႃး ၼေႃႇဢုပ်ႉ ၼေႃႇၸွႆး ၼေႃႇတူမ်ႈၵပ်းၼမ်ႉၽိတ်ႉလႄႈ မၼ်းၵေႃႈၼၼ်ႉၵေႃႈ မၼ်းမႃးတႅၼ်းၶိူဝ်းလႆႈ။ ၵွပ်ႈၼၼ် ႁဝ်းတေႁႂ်ႈမၼ်းပဵၼ်ၸွမ်းၼင်ႇၵႂၢမ်းဢၼ်ႁဝ်းလၢတ်ႈၼႃႇ။ တပ်ႉသိုၵ်းၵေႃႈဝႃႈမိူၼ်ၼၼ် မိူၼ်တင်း ဢဝ် ပေႃႈမႄႈၵူၼ်းမိူင်းၼႆႉ ပေႃးၶဝ်လၢတ်ႈၼႃႇ ပေႃႈမႄႈၵူၼ်းမိူင်းဢႃႈ ပေႃးဢၼ်ႁဵတ်းတႄႉတႄႉသမ်ႉဝႃႈ ၶႃႈဝၢၼ်ႈၵူၼ်းမိူင်းၼႆႉၼေႃႈ။ ၸိူင်ႉၼၼ် မၼ်းပိူင်ႈၵၼ်ၼၼ်ႉ ၶႃႈဝၢၼ်ႈၵူၼ်းမိူင်းဢႃႈ ဢၼ်လၢတ်ႈတႄႉ ပေႃႈမႄႈၵူၼ်းမိူင်း ပေႃႈမႄႈ ပေႃးႁဵတ်းသမ်ႉႁဵတ်းတေႃႇ မိူၼ်ၼင်ႇပဵၼ်ၶႃႈဝၢၼ်ႈၵူၼ်းမိူင်း ႁွင်ႉပိူၼ်ႈမႃး မႃးလႆႈ ယၢင်ႇဢွၵ်ႇၵႂၢမ်းၸီႉသင်ႇၼႆႉ ၼႆႉပွင်ႇဝႃႈ ၶဝ်ပဵၼ်ၶႃႈဝၢၼ်ႈၵူၼ်းမိူင်း။ ႁဵတ်းၸိူင်ႉၼႆ ႁဝ်းထုၵ်ႇလႆႈ ၵၢပ်ႈၼိပ်ႉပၢၼ်ႇၼႆႉ ႁဝ်းထုၵ်ႇလႆႈပိၼ်ႇလၢႆးမၼ်းၼေႃႈ။ ၵၢၼ်ၼမ်းတၢင်းႁဝ်းၼႆႉ မၼ်းၵွမ်ႉၵႃႈသၸ်ႉၸႃႇ မၼ်းၵွမ်ႉၵႃႈသိလထမ်း မၼ်းၵွမ်ႉၵႃႈငိုၼ်းတွင်းဝႆႉ ပၺ်ႇၺႃႇဝႃႈ ၵၢၼ်ပူၵ်းပွင်ၵူၼ်းႁဝ်းၼႆႉ ထုၵ်ႇလႆႈမီး မိူၼ်ၼင်ႇထုၵ်ႇလႆႈၸွႆႈၼႃႇ ႁႂ်ႈမီး မိူၼ်ၼင်ႇမိူင်းထႆး ၸႂ်ႈတူၺ်းမိူင်းထႆးဢႃႈ လုၵ်ႈဢွၼ်ႇႁဵၼ်းၵဵင်ႇၵဵင်ႇ လုၵ်ႈဢွၼ်ႇတႆးႁဝ်းၼႃႇ လုၵ်ႈဢွၼ်ႇတႆး မိူၼ်ၸိူင်ႉတႆးမွင် ၼွင်ႉမွင်ထွင်းလီၼႆႉ တႄႉတႄႉ ႁဝ်းၵေႃႈဢမ်ႇႁၼ်ဢႃႈ။ မၼ်းလႆႈၵႂႃႇၶႅင်ႇပုင်ႈ ၼူၵ်ႉသႅဝ်း ၶိူင်ႈမိၼ်ၼႃႇ ၶႄႈၼၼ်ႉၵူၺ်း။ ပိူၼ်ႈၼၼ်ႉ ထႆးယွင်ႈတႄႉတႄႉဝႃႈဝႃႈၼႃႇ တေႃႇထိုင်ပေႃးပၼ်ဝႂ်မၼ်းပဵၼ် ဢဝ်ပဵၼ်ၵူၼ်းထႆးၼႃႇ လႆႈၵႂႃႇၶႅင်ႇ လွင်ႈမိူင်းႁေ လႆႈထီႉၼိုင်ႈမႃး ပိူၼ်ႈပေႃးပဵၼ်ၵူၼ်း ပိူၼ်ႈလႆႈ ပိူၼ်ႈယွင်ႈၵၼ်ၼႆႉ ပိူၼ်ႈယွင်ႈၵေႃႈ ပိူၼ်ႈၵမ်ႉထႅမ်ပၼ် သိုဝ်ႉၵမ်ႉထႅမ်ပၼ်မႃးထႅင်ႈ ႁႂ်ႈႁဵၼ်းထႅင်ႈ ႁႂ်ႈလႆႈႁဵၼ်းထႅင်ႈ မၼ်းၵေႃႈႁဵၼ်းပေႃးယဝ်ႉ ၵူၺ်းတႄႉ တေလႆႈၵေႃႈယိၼ်းသဵင် ႁဝ်းၵေႃႈမူ ၵူႈပွၵ်ႈၵေႃႈ ၵေႃလိၵ်ႈလၢႆးၵေႃႈ ယၢမ်ႈၸွႆႈထႅမ် မၼ်းတေဝူတ်ႈ တေႁဵတ်းသၢင်ႇလွင်း တေႁဵတ်းၸဝ်ႈသၢင်ႇၼႆၵေႃႈ ၵေႃလိၵ်ႈလၢႆးၵေႃႈ ယၢမ်ႈၵႂႃႇၸွႆႈမၼ်း။ ဢေႃႈၶႃႈ။ ၸိူင်ႉၼၼ် ပိူၼ်ႈၵေႃႈ လူင်ပွင်ၸိုင်ႈထႆးၵေႃႈၸွႆႈၼႃႇ လူင်ပွင်ၸိုင်ႈထႆးၵေႃႈၸွႆႈ ႁႂ်ႈမၼ်းလႆႈႁဵၼ်း တင်း ၵဵဝ်ႇၵပ်းလွင်ႈ ထႅၵ်ႉၼူဝ်ႇလူဝ်ႇၸီႇ ၵဵဝ်ႇၵပ်းလွင်ႈတၢင်း ႁိူဝ်းမိၼ် ၵၢၼ်မိၼ် ၸိူဝ်းၼၼ်ႉ။ ၶႃႈ ဢေႃႈၶႃႈ ၸိူင်ႉၼႆၵေႃႈ လမ်ႇလွင်ႈ မိူၼ်ၸိူင်ႉဝႃႈၶႃႈၼေႃႈ ၽၢၵ်ႇတွၼ်ႈဝႆႉ ၵူႈၵေႃႉၵူႈၵူၼ်းၼႆၶႃႈဢေႃႈ။ ပႆတီႈလႂ်ၵေႃႈ ၸွႆႈထႅမ်ၵၼ်ၵႂႃႇတီႈၼၼ်ႈၼႆၼၼ်ႉၶႃႈၼေႃႈ ပီႈၼွင်ႉႁဝ်းၶႃႈ။ မိူဝ်ႈၼႆႉတႄႉ ဢၼ်တီႈထၢမ်ၶေႃႈထၢမ်မႃးတႄႉၵေႃႈ တေဢမ်ႇမီးၼႆၶႃႈၼေႃႈ။ ၵမ်ႈၼမ်တႄႉၵေႃႈ ႁၼ်လီၵမ်ႉထႅမ်ၸွမ်းၼႆၶႃႈၼေႃႈ ဢၼ်တီႈမႃးလၢတ်ႈဝၼ်းမိူဝ်ႈၼႆႉၼႆၶႃႈဢေႃႈ။ တေမီးပီႈၼွင်ႉႁဝ်းၶႃႈ တၢင်းမိူင်းၼွင် မိူင်းလႃး ၸိူဝ်းၼႆႉၵေႃႈ ထွမ်ႇဝႆႉယူႇၼႆၶႃႈ ႁၼ်တူင်ႉတၵ်ႉမႃးၶႃႈၼေႃႈ ဢၼ်ယူႇတီႈၼႂ်းမိူင်းတႆးၼႆၶႃႈဢေႃႈ။ လိူဝ်သေၼၼ်ႉၵေႃႈ မၢင်ၸိူဝ်းၵေႃႈဝႃႈ လူဝ်ႇလႆႈၽုၵ်ႇဝႆႉၸိူဝ်ႉၽၼ်း ဢၼ်လီၸႅတ်ႈၸၢင်ႇ လူဝ်ႇလႆႈတီႇတၢင်းပၢၵ်ႈတၢင်းပၼ်တႄႉဢေႃႈ ၼႆၶႃႈဝႃႈ။ ဢေႃႈၶႃႈ ၵေႃႈတေမီးၸိူဝ်းၼႆႉၼႆၶႃႈၼေႃႈ။ မၢင်ၸိူဝ်းၵေႃႈ ယူႇၵဵင်းမႆႇ ၸိူဝ်းၼႆႉသေ ထွမ်ႇမႃးယူႇၼႆၶႃႈ။ ပုၼ်ႈတႃႇမိူဝ်ႈၼႆႉ ၶၢဝ်းယၢမ်းႁဝ်းၶႃႈတႄႉၵေႃႈ 11 မူင်းတဵမ်ၵႂႃႇယဝ်ႉၼႆၶႃႈၼေႃႈ။ ၵေႃႈတေယွၼ်းၵိုတ်းလိုဝ်ႈလၢႆးၵၢၼ်ဝႆႉတီႈၼႆႈသေၵွၼ်ႇၶႃႈၼေႃႈ။ ၵေႃႈၵွႆႈမႃးထူပ်းၵၼ်ထႅင်ႈ ၼႂ်းဝူင်ႈတေမႃးၼႆၶႃႈ။ ႁဝ်းၶႃႈၵေႃႈ ၵဵပ်းဢဝ်ၶေႃႈမုၼ်းပိုၼ်ႉႁူႉပၢႆးႁၼ် ဢၼ်ပဵၼ်ယူႇယၢမ်းတေႃႈလဵဝ်လႄႈသင် ဢၼ်ပဵၼ်ပူၼ်ႉမႃးၸိူဝ်းၼႆႉလႄႈသင် မႃးလႅၵ်ႈလၢႆႈ တၢင်းႁူႉတၢင်းႁၼ်ၸွမ်းၵၼ်ၼၼ်ႉၶႃႈၼႃႇၼေႃႈ။ ယွၼ်ႉၼၼ်ၵေႃႈ ၽိတ်ႈမွၵ်ႇၵူႈၵေႃႉၵေႃႈ ႁႂ်ႈမႃးဢုပ်ႇဢူဝ်းၸွမ်းလႆႈၶႃႈၼေႃႈ။ ၶႂ်ႈဢုပ်ႇၸိူင်ႉႁိုဝ်ၵေႃႈ ဢမ်ႇမၵ်းတတ်းႁူဝ်ၶေႃႈဝႆႉၼႆၶႃႈဢေႃႈ။ သင်ဝႃႈ မိူဝ်ႈၼႆႉဝူင်ႈၼႆႉ ဢမ်ႇတၼ်းလႆႈဢုပ်ႇၼႆၵေႃႈ မီးထႅင်ႈယူႇၼႆၼၼ်ႉၶႃႈၼႃႇၼေႃႈ။ ၵေႃႈတၵ်ႉမႃးလႆႈမိူၼ်ၵၼ်ၼႆၶႃႈ။ ဢေႃႈၶႃႈ လိုၼ်းသုတ်းလူး ၸွင်ႇတေမီးၶေႃႈၵႂၢမ်း တီႈၶႂ်ႈသူင်ႇသင်ႇထိုင်ပီႈၼွင်ႉႁဝ်းၶႃႈ ၸိူင်ႉႁိုဝ်ထႅင်ႈဢေႃႈ။ ၵေႃႈ လိုၼ်းသုတ်းတႄႉၵေႃႈ တၢင်ႇၸိူဝ်ႉတၢင်ႇပိူင်ၼႆႉၵေႃႈ မီးယဝ်ႉၼႃႇ။ မၼ်းၵေႃႈ မိူၼ်ၸိူင်ႉဝႃႈၼႃႇ ဢၼ်သင်မၼ်းတေၵိူတ်ႇ မၼ်းၵေႃႈတိုၼ်းၵိူတ်ႇ။ ၶႃႈ။ မိူၼ်ၸိူင်ႉၶဝ် သိုၵ်းၵိူတ်ႇၶိုၼ်ႈမႃးၼႆႉ ပေႃး ၵမ်းၼႆႉ ပေႃးဝႃႈ သိုၵ်းဢၼ်ဢီႇရၢၼ်ႇ ဢမေႇရိၵႃႇ ယဝ်ႉၵေႃႈ ဢီႇရၢၼ်ႇၼေႃႈ မႃးမႄးပဵၼ် ဢမေႇရိၵႃႇ ဢၼ်ၼႆႉၵေႃႈ ႁဝ်းဝႃႈ ယူႇ ဢိတ်ႇသရေးၼေႃႈ ယဝ်ႉၵေႃႈ တင်းဢီႇရၢၼ်ႇၼႆႉ မီးပၼ်ႁႃၵၼ်ၼႆႉ ဢမ်ႇတေ ဝူင်ႈမၼ်းၸွင်ႇတေၸၢင်ႈၵႂၢင်ႈၵႂႃႇထႅင်ႈၼႆႉ မၼ်းၵေႃႈလၢတ်ႈဢမ်ႇလႆႈၼႃႇ ၽႂ်လၢတ်ႈဢမ်ႇလႆႈၼႃႇ။ ဢၼ်ၵူၼ်းဢၼ် မိူဝ်ႈလဵဝ် တၢင်းၶႄႇၵေႃႈ ဢွၵ်ႇမႃးၵမ်ႉထႅမ် ဢီႇရၢၼ်ႇ ၼၼ်ႉ ရတ်ႉသျႃးၵေႃႈ ၵမ်ႉထႅမ်ဢီႇရၢၼ်ႇ။ ၸိူင်ႉၼႆ မၼ်းၸၢင်ႈဝူင်ႈ မၼ်းၸၢင်ႈၵႂၢင်ႈၵႂႃႇထႅင်ႈၼႆ ၽႂ်ၵေႃႈဢမ်ႇလၢမ်းႁူႉလႆႈၼႃႇ။ ၵွပ်ႈပိူဝ်ႈၼၼ်လႄႈ ၼမ်ႉမၼ်းဢၼ်ၶိုၼ်ႈၵႃႈမိူဝ်ႈၼၼ်ႉၼႆႉ မၼ်းပႆႇယဝ်ႉဝႃႈ တေၶိုၼ်ႈထႅင်ႈႁႃႉ တေလူင်းႁႃႉၼႆလႄႈ မၼ်းပႆႇ ဢၼ်တႃႇတေပွင်ၶိုၼ်ႈၼၼ်ႉ တေလူင်းၼႆႉ မၼ်းငၢႆႈငၢႆႈၼေႃႈ။ ဢၼ်တၢင်းတႂ်ႈၼႆႉ မၼ်း တႃႇႁႂ်ႈလူင်းတၢင်းတႂ်ႈၼႆႉ ဢၼ်ငၢႆႈ ယၢပ်ႇသေ တႃႇတေၶိုၼ်ႈတၢင်းၼိူဝ်ၼၼ်ႉ။ ၵွပ်ႈပိူဝ်ႈၼၼ်လႄႈ ဢၼ်ၼၼ်ႉၵေႃႈ ပီႈၼွင်ႉႁဝ်းၶႃႈၼေႃႈ ၵေႃႈၾၢင်ႉ ၵၢၼ်ၸႂ်ႉၸၢႆႇၼေႃႈ ၵၢၼ်ၽိမ်းၵိၼ်ၽိမ်းၸၢႆႇလႄႈ ၽိူဝ်ႇတၢင်းၼႃႈမႃး ဝၼ်းၼိုင်ႈ ပေႃးမၼ်းၵိၼ်သေၼႆႉမႃး ပေႃးႁႅင်းႁၢဝ်ႈႁႅင်းသေၼႆႉမႃးၼႆႉ မၼ်းၵေႃႈတေ ၸၢင်ႈယၢပ်ႇၽိုတ်ႇၼႆႉ ၵူႈၵေႃႉၵေႃႈ ယုမ်ႇယမ်ဝႃႈ ဢၼ်ၸိူဝ်းၼႆႉၵေႃႈ မၼ်းမီးဝိၸိရယၢၼ်ႇၼၼ်ႉဝႃႈၼၼ်ႉ မီးပၢႆးဝူၼ်ႉၶွင်ၽႂ်ၶွင်မၼ်းမေႃ ဝူၼ်ႉသွၼ်ၶွင်ၽႂ်မၼ်းယူႇၼႆႉ ႁဝ်းၶႃႈၵေႃႈ ယုမ်ႇယမ်လႆႈလႄႈ ၵေႃႈယွၼ်းၶွတ်ႇယွတ်ႈၵၼ်တီႈၼႆႈၼၼ်ႉၼေႃႈ။ ဝၼ်း ဢေႃႈၶႃႈ ဝူင်ႈၼႃႈမႃး ၸင်ႇမႃးၺႃးၵၼ်ထႅင်ႈ။ ဢေႃႈၶႃႈ ၵေႃႈ ပုၼ်ႈတႃႇမိူဝ်ႈၼႆႉၵေႃႈ မီးၼင်ႇၼႆၼႆၶႃႈဢေႃႈ။ ယိၼ်းၸူမ်း ၶွပ်ႈၸႂ်ထိုင် ပီႈၼွင်ႉႁဝ်းၶႃႈ ၵူႈၵေႃႉၵူႈၵူၼ်း ၵူႈတီႈၵူႈတၢင်း ဢမ်ႇဝႃႈၼႂ်းမိူင်းၼွၵ်ႈမိူင်း လၢႆတီႈလၢႆတၢင်း ၸိူဝ်းၶဝ်ႈမႃးထွမ်ႇငိၼ်း ပၼ်ဢဵၼ်ပၼ်ႁႅင်း တေႃႇပေႃးသုတ်းလႄႈသင်ၶႃႈၼေႃႈ။ ၸိူဝ်းၸႃႉလၢႆႉ သျႄး ယဝ်ႉၵေႃႈ ၶွမ်းမႅၼ်ႉပၼ် ၼၵ်းႁၼ်ထိုင် တူင်ႉတၵ်ႉ မႃး ၸဵမ်ၸိူဝ်းၼႆႉၶႃႈဢေႃႈ။ ယိၼ်းလီၵူႈၵေႃႉၶႃႈ။ ၵေႃႈၸင်ႇၵွႆႈၶိုၼ်းမႃးဢုပ်ႇဢူဝ်းၵၼ်ထႅင်ႈ ဝူင်ႈတေမႃးၼႆၶႃႈၼေႃႈ။ မီးၸိူင်ႉၼင်ႇႁိုဝ်ၵေႃႈ ဢုပ်ႇဢူဝ်းမႃးလႆႈၼႆၶႃႈဢေႃႈ။ ပုၼ်ႈၼႃႇမိူဝ်ႈၼႆႉၵေႃႈ ယွၼ်းၵိုတ်းလိုဝ်ႈဝႆႉတီႈၼႆႈသေ ယွၼ်းသူးပၼ်ပီႈၼွင်ႉႁဝ်းၶႃႈၵူႈၵေႃႉ ႁႂ်ႈယူႇလီၵတ်းယဵၼ် ႁၢမ်းၶဵၼ်ႁၢႆယိူင်ႈသေၵမ်းၶႃႈဢေႃႈ။ မႂ်ႇသုင်ၶႃႈ။ ၽူႈတွႆႇႁွၵ်ႈၶၢၼ်ပၢၵ်ႇ ၽၢဝ်ႇၽၢၵ်ႇတၢင်တူဝ် သဵင်ႁူဝ်ၸႂ်ၵူၼ်းမိူင်း SHAN Radio။